မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉမႃးၸဝ်ႉၼေႃႈ 9 မူင်း 9 မူင်းၼႆႉ လူဝ်ႇထႅင်ႈ 15 မိၼိတ်ႉၵွၼ်ႇ တၼ်းၸဝ်ႉ မႃးၸဝ်ႉၼေႃႈ။ မႃးတူၺ်းပၼ် မၢႆၸၢၵ်ႈလၢတ်ႈ တူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ် ပေႃးၽႂ်ၶႂ်ႈထၢမ်တူၺ်းမၢႆၽူင်း ၸွင်ႇလီၼႃႇ မၢႆၽူင်းၸွင်ႇလွတ်ႈၽေး ပေႃးၸႂ်ႉတွင်ႈမီးငိုၼ်း ၸၢၵ်ႈၵႃႈၸိူဝ်းၼႆႉ ထၢမ်မႃးလႆႈၶႃႈၼေႃႈ။ ပေႃးဝႃႈ မၢႆၽူင်းၼႆႉ ပေႃးၶႂ်ႈႁႂ်ႈလီၼႆႉ မၼ်းတင်ႈတႄႇ 0 ၵႂႃႇၼႆႉ ႁႂ်ႈပဵၼ်တူဝ်ၵႃႈၼၼ်ႉလၢႆလၢႆၼေႃႈ။ 0 ႁႂ်ႈမီးတူဝ်လဵဝ်ၵူၺ်း။ ပေႃး 0 ၼမ် ပဵၼ်ယေႃးၵႃႇ၊ ပေႃး 0 ၼမ် မီးလူမ်းယွင်ႇ၊ ပေႃး 0 ၼမ် ငိုၼ်းႁူဝ်ႈၶႃႈ။ ပေႃး 0 ၼမ်ၼႆႉ မီးလူမ်းယွင်ႇ ငိုၼ်းႁူဝ်ႈ ပဵၼ်ယေႃးၵႃႇၶႃႈၼေႃႈ၊ ပဵၼ်သၢမ်မဵဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ 0 ႁႂ်ႈမီးတူဝ်လဵဝ်ၵူၺ်းၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ႁႂ်ႈ 0 မီးတူဝ်လဵဝ်ၵူၺ်း။ ဢၼ်ၼႆႉၵေႃႈ ပီႈၼွင်ႉထၢမ်မႃးၼေႃႈ၊ ၵေႃႈလႆႈတူၺ်းပၼ်ႁႂ်ႈၵွၼ်ႇ။ ယၢမ်းၼႆႉ တူၺ်းပၼ်ၼႃႇၶႃႈ၊ 084 611 6117 ၼေႃႈ။ ၶႅမ်ႉၶႃႈ ၶႅမ်ႉၶႃႈ ၶႅမ်ႉဢဝ်ၶႃႈ။ ၵေႃႉထီႉၼိုင်ႈၼႆႉၼႃႇ 084 611 6117 ၶႃႈ၊ ၶႅမ်ႉဢဝ်ၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ႁႂ်ႈမီးငိုၼ်း ပေႃးၼႆ မၢႆၽူင်းသူၸဝ်ႈၼၼ်ႉ လူဝ်ႇပဵၼ်တူဝ်မီးငိုၼ်းၼႃႇ။ ပေႃးဝႃႈသူၸဝ်ႈၶႂ်ႈသွၼ်လိၵ်ႈသွၼ်လၢႆး မၢႆၽူင်းသူၸဝ်ႈၼၼ်ႉ လူဝ်ႇပဵၼ်တူဝ်မီးပိင်ႇၺႃႇ ၺၢၼ်ႇလီ ပိင်ႇၺႃႇလီ ၺၢၼ်ႇၽၢႆ ပိင်ႇၺႃႇၽၢႆၼႃႇ။ ပေႃးသူၸဝ်ႈၶႂ်ႈလႆႈတၢင်းႁၵ်ႉ လူဝ်ႇတၢင်းႁၵ်ႉ ပေႃးၼႆ ၼႂ်းမၢႆၽူင်းသူၸဝ်ႈၼၼ်ႉ လူဝ်ႇလႆႈမီးတူဝ်မဵတ်ႉတႃႇၼႃႇ။ တူဝ်မဵတ်ႉတႃႇၼႆႉ တူဝ်ႁၢင်ႈၽွင်ႈ 624 426 ပိူၼ်ႈႁွင်ႉမဵတ်ႉတႃႇလူင်ၼႃႇ၊ ပိူၼ်ႈႁွင်ႉဝႃႈ ၸုမ်းမဵတ်ႉတႃႇလူင်ၼႃႇ။ ဢၼ်ၼႆႉ ပီႈၼွင်ႉမႃးထၢမ်တူၺ်းပၼ်ၵွၼ်ႇ၊ 098 451 5337 ၼႃႇ၊ 37 73 ၼႆႉ မၼ်းလီ၊ ၵူၼ်းၸႂ်ႉ 37 73 ၼႆႉ ၺႃးၵႃးၽႃႇ ၺႃးလူတ်ႉၽႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေၸႂ်ႉၼႃႇ၊ 37 73 ၼႆႉ ယႃႇပေၸႂ်ႉၼႃႇ။ မၢင်ၵေႃႉၵေႃႈ ဢမ်ႇၺႃးၽေးသေတႃႉၵေႃႈ ပိူၼ်ႈၵေႃႈဢမ်ႇႁၵ်ႉၼႃႇ၊ ပိူၼ်ႈဢမ်ႇႁၵ်ႉ ပိူၼ်ႈဢမ်ႇဢီးလူၼႃႇ။ 094 362 8699 ၼႃႇ၊ ဢၼ်ၼႆႉ ၶႅမ်ႉၵႄႈ ၶႅမ်ႉၵႄႈ လီၵႄႈ။ မိူဝ်ႈလဵဝ်ၼႆႉ ၵၢပ်ႈဝၢၼ်ႈပၢၼ်မိူင်း လႅၵ်ႈလၢႆႈဝႆး ၶိုၼ်ႈယႂ်ႇဝႆး ၶိုတ်းၵၢပ်ႈၶိုတ်းပၢၼ်ဝႆး။ ၵူၺ်းၵႃႈ ပီႈၼွင်ႉၶဝ် ပေႃႈမႄႈပီႈၼွင်ႉၶဝ် ယႃႇပေယူႇပၵ်းၵဝ်ႇပိူင်ၵဝ်ႇၼႃႇ။ ပေႃးယူႇၸွမ်းပၵ်းၵဝ်ႇပိူင်ၵဝ်ႇလႄႈ တေဢမ်ႇတၼ်းပိူၼ်ႈ တေဢမ်ႇၶိုတ်းပိူၼ်ႈၼႃႇ။ လူဝ်ႇလႆႈ တိုၼ်ႇတူဝ်တိုၼ်ႇၸႂ် ပူၵ်းပွင်ၽဝၽႂ်မၼ်းၼႃႇ၊ ၸၢတ်ႈၽႂ်ၸၢတ်ႈမၼ်း ၽဝၽႂ်ၽဝမၼ်း လူဝ်ႇလႆႈၶတ်းၸႂ်ၵျူဝ်းၸႃး ႁႃတၢင်းႁူႉသႂ်ႇတူဝ်ၼႃႇ။ ၵူႈၵေႃႉလူဝ်ႇႁႃတၢင်းႁူႉ။ ပေႃးဢမ်ႇမီးတၢင်းႁူႉတႄႉ တေဢမ်ႇတၼ်းပိူၼ်ႈဢေႃႈ။ မၼ်းၵႂႃႇဝႆးၼႃႇ တေႃႈလဵဝ်ၼႆႉ 1 ၸူဝ်ႈမူင်း မၼ်းၵႂႃႇလႆႈ ၸွတ်ႇတူဝ်ႈလုမ်ႈၾႃႉ၊ 1 ၸူဝ်ႈမူင်း ၵႂႃႇလႆႈၵမ်ႇၽႃႇ။ ၵွပ်ႈပိူဝ်ႈၵၢပ်ႈမၼ်းၵႂႃႇဝႆး လႅၵ်ႈလၢႆႈဝႆးၼႃႇ။ ပေႃႈမႄႈပီႈၼွင်ႉၶဝ် ယႃႇပေယူႇပၵ်းၵဝ်ႇပိူင်ၵဝ်ႇ။ ပေႃးယူႇၸွမ်းပၵ်းၵဝ်ႇပိူင်ၵဝ်ႇၼႆ ႁဝ်းတေဢမ်ႇတၼ်းပိူၼ်ႈ ႁဝ်းတေဢမ်ႇၶိုတ်းပိူၼ်ႈ။ ပိူၼ်ႈတေပဵၼ်ပေႃႈလဵင်ႉႁဝ်း ပိူၼ်ႈတေပဵၼ်မႄႈလဵင်ႉႁဝ်း ႁဝ်းသမ်ႉပဵၼ်ၶႃႈပိူၼ်ႈၼႃႇ။ ၺႃးပိူၼ်ႈလႅၼ်ၵိၼ် ၺႃးပိူၼ်ႈပႅတ်ႉၵိၼ် ၺႃးပိူၼ်ႈၸႂ်ႉၵိၼ်လၢႆလၢႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းမိူင်းထႆးၼႆႉ ဢႃႇယု 60 ပိူၼ်ႈၵေႃႈတိုၵ်ႉယူႇႁူင်းႁဵၼ်းယူႇၼႃႇ ၼမ်ၵျႃႉ။ ဢႃႇယု 60 ၼႆႉ ယူႇႁူင်းႁဵၼ်းၼေႃႈ ၼမ်ၵျႃႉ။ ပီႈၼွင်ႉမိူင်းတႆးႁဝ်းၼႆႉ ပေႃးဢႃႇယု 40 ဢၼ်ၼႆႉ ပေႃးပိူၼ်ႈထၢမ်ဝႃႈ ၸွင်ႇတေသွၼ်လိၵ်ႈ ဢမ်ႇသွၼ်ဢႃႈၶႃႈ ထဝ်ႈဢႃႈၶႃႈ။ 40 ၼႆႉ သမ်ႉပေႃးဝႃႈထဝ်ႈဢႃႈ၊ 50 ၵေႃႈဝႃႈထဝ်ႈဢႃႈ၊ မၼ်းပႆႇထဝ်ႈ။ မိူင်းထႆးၼႆႉ ပိူၼ်ႈတိုၵ်ႉၵႂႃႇၶိုၼ်ႈႁူင်းႁဵၼ်းယူႇ၊ 60 ၵေႃႈၶိုၼ်ႈႁူင်းႁဵၼ်းၼေႃႈ တႃႇတေလႆႈႁပ်ႉၸၼ်ႉၶူးၼၼ်ႉ။ ဢသၢၵ်ႈ 60 ၼႆႉ ပိူၼ်ႈတိုၵ်ႉၶိုၼ်ႈႁူင်းႁဵၼ်းယူႇ၊ လူဝ်ႇႁဵၼ်းယူႇတိၵ်းတိၵ်းၶႃႈ။ မိူင်းၵျႃႇပၢၼ်ႇၵေႃႈယဝ်ႉ မိူင်းဢမေႇရိၵၢၼ်ႇၵေႃႈယဝ်ႉ မိူင်းထႆးၵေႃႈယဝ်ႉ ပိူၼ်ႈလူဝ်ႇႁဵၼ်းၶႃႈ။ တႆးႁဝ်းၵေႃႈ လူဝ်ႇလႆႈႁဵၼ်းၶႃႈ။ လူဝ်ႇႁဵၼ်းပိင်ႇၺႃႇ။ ယႃႇပေဝႃႈ ဢသၢၵ်ႈ 40 ယဝ်ႉ ဢမ်ႇႁဵၼ်းယဝ်ႉ ဢမ်ႇသွၼ်ယဝ်ႉ၊ ဢသၢၵ်ႈ 50 ယဝ်ႉ ဢမ်ႇႁဵၼ်းယဝ်ႉ ဢမ်ႇသွၼ်ယဝ်ႉ ယႃႇပေဝႃႈလႃးလႃး။ လူဝ်ႇလႆႈႁဵၼ်းတိၵ်းတိၵ်းၶႃႈ ပိင်ႇၺႃႇၼႆႉ။ 1 ဝၼ်း ႁႂ်ႈမေႃ 1 မဵဝ်း၊ 1 ဝၼ်း ႁႂ်ႈတူဝ်တွၼ်း 1 မဵဝ်း။ ပေႃးလိူၼ်ၼႆႉ တူဝ်တွၼ်း 30 ဝၼ်း 30 မဵဝ်းၼႃႇ။ 1 ဝၼ်းၼႆႉ ႁႂ်ႈလႆႈတၢင်းႁူႉထႅင်ႈ 1 မဵဝ်း။ ပေႃးသွၼ်လိၵ်ႈၵေႃႈ 1 ဝၼ်း ႁႂ်ႈမေႃ 1 တူဝ်၊ ပေႃး 30 ဝၼ်းၵေႃႈ မေႃ 30 တူဝ်ဢႃႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇႁႃပိင်ႇၺႃႇ လူဝ်ႇႁဵၼ်းပိင်ႇၺႃႇ လူဝ်ႇႁႃတၢင်းႁူႉ ၵူႈၵေႃႉၵူႈၵူၼ်းၶႃႈ။ ယႃႇပေယူႇလၢႆ။ ၶႃႈႁဝ်း သြႃႇၵူႈမိူင်းလီၵေႃႈ ၶႃႈၵေႃႈတိုၵ်ႉႁဵၼ်းယူႇၼႃႇ။ သူၸဝ်ႈၵေႃႈ ထၢင်ႇဝႃႈၶႃႈထဝ်ႈ ဢမ်ႇႁဵၼ်းၼႆႁႃႉ၊ ၶႃႈၵေႃႈႁဵၼ်းယူႇ ႁဵၼ်းၵူႈဝၼ်းၼႆၶႃႈၼႆႉ။ ၶႃႈႁဵၼ်းယူႇၵူႈဝၼ်းၶႃႈၼႆႉ။ မိူဝ်ႈလဵဝ်ၼႆႉ ၶႃႈပဵၼ်လုၵ်ႈႁဵၼ်းၼႃႇၼႆႉ ပဵၼ်ၵူႈဝၼ်းၶႃႈ ႁဵၼ်းၵူႈဝၼ်းၶႃႈ။ ၶႃႈၸၢင်ႈၶူးၶဝ်မႃးသွၼ်ၶႃႈ။ ၶႃႈႁဵၼ်းၵူႈဝၼ်းဢႃႉ။ ၵွပ်ႈဝႃႈ ပိင်ႇၺႃႇၼႆႉ ပေႃးဢမ်ႇႁဵၼ်းၼႆ တေဢမ်ႇတၼ်းပိူၼ်ႈဢႃႉ တေဢမ်ႇၶိုတ်းပိူၼ်ႈဢႃႉၼႃႇ။ လူဝ်ႇလႆႈႁဵၼ်း လူဝ်ႇလႆႈႁႃတၢင်းႁူႉ လူဝ်ႇလႆႈႁဵၼ်းပိင်ႇၺႃႇ ၼင်ႇႁိုဝ်တေၶိုတ်းပိူၼ်ႈ ၼင်ႇႁိုဝ်တေတၼ်းပိူၼ်ႈ တၼ်းပိူၼ်ႈ ၶိုတ်းပိူၼ်ႈၼေႃႈ။ မိူဝ်ႈၵႆႈၼႆႉ ဢမ်ႇတၼ်းတူၺ်းၶႃႈ ပေႃးဝႃႈမၼ်းၶိုၼ်ႈဝႆးၼႃႇ။ ပေႃးဝႃႈမိူင်းမႂ်ႇမႂ်ႇၼႆႉ ယႃႇၵႆႉထၢမ်။ ပေႃးသူၸဝ်ႈထၢမ်မၢႆၽူင်းမိူင်းမႂ်ႇၼႆႉ ၶိုၼ်ႈဝႆးၼႃႇ ၶႃႈႁဝ်းၶႃႈဢၢၼ်ႇမၼ်းဢမ်ႇတၼ်းၼႃႇ။ တွင်ႈပႂ်ႉႁႂ်ႈၵမ်းၵွၼ်ႇ။ ပေႃးမၼ်းယဵၼ်ယဝ်ႉၼႆ တွင်ႈၵႆႉတႅမ်ႈမႃး။ ပေႃးတႅမ်ႈမႃးၵေႃႈ လႆႈတူၺ်းလီၶႃႈ။ ပေႃးမိူဝ်ႈၵႆႈၼႆႉ မၼ်းဢမ်ႇတၼ်းလႆႈႁေႃး၊ ပေႃးႁေႃးသၢမ်တူဝ် မၼ်းၵေႃႈလႅၼ်ႈၶိုၼ်ႈၵႂႃႇ၊ ႁေႃးသီႇတူဝ် မၼ်းၵေႃႈလႅၼ်ႈၶိုၼ်ႈၵႂႃႇ၊ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူင်းမႂ်ႇမႂ်ႇၼႆႉ ၵူတ်းႁူဝ်မႄႈမိုဝ်းၵႄႈၼႃႇ၊ တဵၵ်းႁူဝ်မႄႈမိုဝ်းလၢႆလၢႆၵေႃႈလႆႈ။ ၵမ်းၵမ်းၵႆႉထၢမ် ၵမ်းၵႆႉထၢမ်၊ ပေႃးသူၸဝ်ႈ လွႆးလွႆးၵႆႉထၢမ် ႁႂ်ႈၵူၼ်းၶဝ်ႈမႃးၼမ်ၼမ်ၵွၼ်ႇၼေႃႈ။ တဵၵ်းၸိူင်ႉၼႆ တဵၵ်းႁူဝ်မႄႈမိုဝ်းၵေႃႈလႆႈ တဵၵ်းႁူဝ်ၸႂ်ၵေႃႈလႆႈၼႃႇ၊ တဵၵ်းၼမ်ၼမ်ၼႃႇ။ ပဵၼ် ပွင်ႇဝႃႈ ပၼ်ႁႅင်းၵၼ်ၼေႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ၵူၼ်းၸႂ်လီၵေႃႈ တဵၵ်းတႄႉ၊ ၵူၼ်းမၢင်ၵေႃႉၵေႃႈ ၶီႈထီႇ ဢမ်ႇတဵၵ်းၼႃႇ။ လူဝ်ႇလႆႈတဵၵ်းၶႃႈ၊ တဵၵ်းႁူဝ်ၸႂ် တဵၵ်းၼိဝ်ႉမိုဝ်းၼႃႇ။ ၸိူင်ႉၼၼ်ၼႃႇ။ ၶွပ်ႈၶုၼ်း ၶွပ်ႈၶုၼ်းၶႃႈ ၶွပ်ႈၶုၼ်းၼမ်ၼမ်။ 096 865 8715 ၼႃႇ။ ဢၼ်ၼႆႉ ၶႅမ်ႉၶႃႈ။ 096 မီးငိုၼ်းၼမ်၊ 68 ပဵၼ်သထေး၊ 6 ၼႆႉ ပွင်ႇဝႃႈ ငၢႆႈၵူႈမဵဝ်း၊ 8 ၼႆႉ ပွင်ႇဝႃႈ သထေး၊ 65 မီးငိုၼ်းၼမ်၊ 58 ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႅမ်၊ 87 မီးၽုင်းတၶူဝ်း ၼႃႇ မီးဢမ်ႇၼၢတ်ႈ မီးပႃႇရမီႇ၊ 71 ပဵၼ်ၵူၼ်းၵျႃႉ ပဵၼ်ၵူၼ်းၵတ်ႉၶႅၼ်ႇ၊ 15 ပဵၼ်ၵူၼ်းမီးပိင်ႇၺႃႇ။ ဢၼ်ၼႆႉ ၶႅမ်ႉၶႃႈၼႃႇ ၶႅမ်ႉ။ ပေႃးသူၸဝ်ႈထၢမ်ၼႆ ၵမ်းၼႆႉ ထၢမ်လႆႈၶႃႈ၊ ထၢမ်ႁင်းၵေႃႈ တွပ်ႇလႆႈ ၵမ်းၼႆႉတႄႉ။ မိူဝ်ႈၵႆႈၼႆႉ ၶိုၼ်ႈဝႆးၼႃႇ ဢမ်ႇတၼ်းႁေႃးၼႃႇ မၼ်းဢမ်ႇတၼ်းဢၢၼ်ႇ၊ ၵမ်းၼႆႉတႄႉ ဢၢၼ်ႇလႆႈၶႃႈ။ 063 427 7716 ၼႃႇ။ ဢၼ်ၼႆႉ မၼ်းမီး 27 ဢႃႇ၊ 2772 ၼႆႉမၼ်း 2772 ၼႆႉ မၼ်းမီးငိုၼ်းၼႃႇ။ ၵွပ်ႈပိူဝ်ႈဝႃႈ ပိူၼ်ႈယႃႇပေၸႂ်ႉၶႃႈ။ 2772 ၼႆႉ မၼ်းၽၢၼ်ငိုၼ်းၶႃႈၼႃႇ။ 2772 ၼႆႉ ၽၢၼ်ငိုၼ်းၶႃႈ၊ ယႃႇပေၸႂ်ႉ။ လိူၵ်ႈၸႂ်ႉတူဝ်မီးငိုၼ်းၼမ်ၼမ်ၶႃႈၼေႃႈ။ 085-615-7225 ၼႃႇ။ ဢၼ်ၼႆႉၵေႃႈ မီး 72 ၼႃႇ၊ ပေႃးမီး 72 27 ၼႆႉ မၼ်းမီးငိုၼ်း၊ 27 72 ၼႆႉ မၼ်းမီးငိုၼ်း ဝႃႈၸိူင်ႉၼၼ်ၶႃႈၼေႃႈ။ ၼႂ်းဢၼ်ႁွင်ႉ ဝႃႈၸိူင်ႉၼၼ်ၶႃႈ။ ထႅင်ႈၵေႃႉၶႃႈ 088-846-2645 ၼႃႇ။ ဢၼ်ၼႆႉတႄႉလီၶႃႈ၊ ဢၼ်ၼႆႉၸႂ်ႉလႆႈၶႃႈၼေႃႈ၊ ၸႂ်ႉလႆႈၶႃႈ။ ပေႃးဝႃႈ 4554 ပဵၼ်ၵူၼ်းမီးပိၺ်ႇၺႃႇ၊ 4664 ဢၼ်ၼႆႉၵေႃႈ ပဵၼ်ၵူၼ်းမီးငိုၼ်း၊ 6226 ဢၼ်ၼႆႉၵေႃႈ မီးငိုၼ်း၊ 4664 ဢၼ်ၼႆႉၵေႃႈ မီးငိုၼ်း၊ မီးငိုၼ်းၼမ်ၶႃႈၼႃႇ။ 098-456-1425 ၼေႃႈ။ ဢၼ်ၼႆႉၵေႃႈ ၶႅမ်ႉၵႄႈ ၶႅမ်ႉၵႄႈၶႃႈ လီၵႄႈၶႃႈၼေႃႈ။ 063-509-1629 ဢၼ်ၼႆႉၵေႃႈ ပွင်ႇဝႃႈ တေႃႇတေႉၸႂ်ႉလႆႈၼႃႇ၊ တေႃႇတေႉၸႂ်ႉလႆႈ။ တူဝ်မီးငိုၼ်း ဢၼ်လႂ်လၢႆလၢႆၶႃႈ။ တူဝ်မီးငိုၼ်းၶႃႈၼေႃႈ၊ တႅမ်ႈဝႆႉၶႃႈၼေႃႈ၊ တူဝ်မီးငိုၼ်း 2662၊ 2992၊ 2442၊ 2882၊ 7887၊ 5665၊ 4664၊ 9669၊ 6336 ၸိူဝ်းၼႆႉ ပဵၼ်တူဝ်မီးငိုၼ်းၶႃႈၼေႃႈ၊ တႅမ်ႈဝႆႉၶႃႈၼေႃႈ။ မိူဝ်ႈၵႆႈ မီးပီႈၼွင်ႉထၢမ်မႃး ၵေႃႈလၢတ်ႈၼႄၼမ်ၼမ် ႁႂ်ႈလႆႈတႅမ်ႈဝႆႉၵမ်းလဵဝ်ၼေႃႈ။ 061-761-4688 ၵေႃႉၼႆႉတႄႉ မီးသင်ၵေႃႈ သဵင်ႈမူတ်းဢႃႉ၊ သဵင်ႈမူတ်း မူတ်းၼိူဝ်ႉမူတ်းတူဝ်။ ပေႃးဝႃႈ မီး 7667 ၼႆႉ ပွင်ႇဝႃႈ မူၺ်ႉလူင်ၼႃႇ။ ပေႃးမီး 7667 ၼႆႉ ၵွႆႈႁိုင်ၵွႆႈၽၢၼ်၊ ၽၢၼ်တီႈတႄႉ မၼ်းလူၺ်းလႃႈ မၼ်းမၢၵ်ႈမီးလႄႈ ၵွႆႈႁိုင်ၵွႆႈၽၢၼ်ၼႃႇ။ ပေႃးၸႂ်ႉႁိုင်ၼႆႉ ၽၢၼ်ၼႃႇ။ ယႃႇပေၸႂ်ႉႁိုင် ၼႅတ်ႈၼႅတ်ႈပႅတ်ႈႁေ 7667 ၼႆႉ ယႃႇပေၸႂ်ႉ။ ၵႂၢမ်းတႆးပိူၼ်ႈဝႃႈ မူၺ်ႉလူင်၊ မီးသင်ၵေႃႈ သဵင်ႈမူတ်းဢႃႉၼေႃႈ။ တၢင်းႁၵ်ႉၵေႃႈသဵင်ႈ၊ ငိုၼ်းၶမ်းၵေႃႈသဵင်ႈ၊ သဵင်ႈမူတ်းဢႃႉ၊ သဵင်ႈၵူႈမဵဝ်းဢႃႉ။ 67 76 ၼႆႉ ပဵၼ်မူၺ်ႉလူင်၊ ယႃႇပေၸႂ်ႉၶႃႈၼေႃႈ။ ထႅင်ႈၵေႃႉၶႃႈၼေႃႈ၊ ထႅင်ႈၵေႃႉၶႃႈ။ 094-294-7175 ၼေႃႈ။ ဢၼ်ၼႆႉတႄႉ လီၶႃႈၼႃႇ၊ လီၶႃႈ။ ထႅင်ႈပိူဝ်းၼိုင်ႈၶႃႈ၊ 061-369-6188 ၼႃႇ။ ဢၼ်ၼႆႉ ပေႃးမီး 18 1881 ၼႆႉ ၺႃးပႅတ်ႉၺႃးလႅၼ်ၼႃႇ။ 1881 ၼႆႉ ၺႃးပႅတ်ႉၺႃးလႅၼ်၊ မၼ်းဢမ်ႇလီၶႃႈ။ 1881 ၼႆႉ ဢမ်ႇလီၸႂ်ႉ။ 063-386-1636 ၼႃႇ။ ဢၼ်ၼႆႉလီ၊ ဢၼ်ၼႆႉလီၵႄႈ၊ လီတႄႉတႄႉၶႃႈ။ ขอบคุณมากครับ တႅမ်ႈလိၵ်ႈထႆးမႃးၵေႃႈလႆႈ၊ လိၵ်ႈထႆးတႄႉ ဢၢၼ်ႇလႆႈယူႇ၊ လိၵ်ႈတႆးၵေႃႈ ဢၢၼ်ႇလႆႈယူႇၼႃႇ။ ပေႃးလိၵ်ႈမၢၼ်ႈၼႆႉ မၼ်းတူဝ်လဵဝ်မူတ်းဢႃႉ၊ မၼ်းပဵၼ်ၶိူင်ႈသၢၼ်းသုင်းၼႃႇ၊ ၶိူင်ႈသၢၼ်းသုင်း။ သၢၼ်းသုင်းၼႆႉ ဢၢၼ်ႇလိၵ်ႈမၢၼ်ႈဢမ်ႇလႆႈ၊ ဢၢၼ်ႇလႆႈလိၵ်ႈထႆး လိၵ်ႈတႆးၵူၺ်းၼေႃႈ။ 063-779-7056 ၼႃႇ။ ဢၼ်ၼႆႉၼႆႉ မၼ်းလီ၊ 3773 ၺႃးၵႃးၽႃႉ လူတ်ႉၽႃႉ ၺႃးၽေးၼမ်ၼႃႇ ၼႃႇ။ 70 တၢင်းပဵၼ်ၼမ် ယေႃးၵႃႇၼမ် ဢမ်ႇလီၶႃႈ ပႅတ်ႈႁႂ်ႈၼေႃႈ။ 081-442-4315 ၵေႃႈ တေႃႇတေႃႇၼေႃႈၼႄႇ ၸႂ်ႉလႆႈယူႇ၊ တေႃႇတေႃႇၼေႃႈၼႄႇ ၸႂ်ႉလႆႈယူႇ။ 062-943-6496 ၼႃႇ။ ဢၼ်ၼႆႉလႆႈၶႃႈ။ 083-101-18918 ဢၼ်ၼႆႉ ဢမ်ႇလီၶႃႈ ဢမ်ႇလီၶႃႈ။ ႁႅင်းသိူဝ်ၶႅင်လၢႆးၶႃႈ။ ဢၼ်ၼႆႉမၼ်းလီၶႃႈ မၢႆၽူင်းၸဝ်ႈၼႆႉမၼ်းလီ ပႅတ်ႈႁႂ်ႈၼႃႇ ယႃႇပေၸႂ်ႉ မၼ်းလီ။ 083 101 8918 ဢၼ်ၼႆႉမၼ်းလီၶႃႈ လီၶႃႈ လီၶႃႈ ပႅတ်ႈႁႂ်ႈၼႃႇ။ 094 313 356 3536 ၼႃႇ။ ဢၼ်ၼႆႉၵေႃႈ မၼ်းမီးငိုၼ်းၶႃႈ ဢဝ်ပႅတ်ႈႁႂ်ႈ။ 061 352 3955။ ဢၼ်ၼႆႉၵေႃႈ ပႆႇၶႅမ်ႉၶႃႈ ပႆႇၶႅမ်ႉၶႃႈ။ ၵူၺ်းၵႃႈ ၸႂ်ႉလႆႈ ၸႂ်ႉလႆႈ ၸႂ်ႉၵႂႃႇ ၸႂ်ႉၵႂႃႇ။ ပေႃးမီးငိုၼ်းၼေႃႈ တွင်ႈၵႂႃႇလႅၵ်ႈၵၼ်ၶႅမ်ႉၶႅမ်ႉၼေႃႈ။ ႁႃငိုၼ်းႁႂ်ႈၵွၼ်ႇ။ မၢႆသုင်ၶႃႈ 099 150 7765။ ဢၼ်ၼႆႉတႄႉဢမ်ႇလီ 7667 ၵေႃႈဢမ်ႇလီ 0770 ၵေႃႈဢမ်ႇလီၶႃႈၼေႃႈ။ 083 437 3379 ဢၼ်ၼႆႉၵေႃႈဢမ်ႇလီၶႃႈ။ 097 902 90533 ၼႃႇ။ ၵေႃႈတေၸႂ်ႉလႆႈယူႇၼေႃႈ။ ပေႃးဝႃႈ 90 ၼႆႉၵေႃႈ မၼ်းမီးၽေးႁႅင်း 90 ၼႆႉၼႃႇ။ လူဝ်ႇၵႆႉဝႆႈၽြႃးၵႂႃႇၼေႃႈ။ ယိၼ်းၸူမ်းၶႃႈ တီႈလၢတ်ႈၼႄၶႃႈ။ 089 451 5337 ၼႃႇ။ 37 ၼႆႉ ဢမ်ႇလီ။ 37 73 ၼႆႉ ၺႃးၵႃးၽႃႇ ၺႃးလူတ်ႉၽႃႇ ပိူၼ်ႈၸင်း ပိူၼ်ႈႁၵ်ႉ ပိူၼ်ႈဢဵတ်းလူ ၼႃႇ။ 37 73 ၼႆႉ မၼ်းမီးမဵတ်ႉတႃႇ ယႃႇပေၸႂ်ႉၼႃႇ တုၵ်ႉၶၼႃႇမႂ်ႇ ပႅတ်ႈႁႂ်ႈၼေႃႈ။ မႂ်ႇသုင်ၶႃႈ ယိၼ်းၸူမ်းတႄႉတႄႉၶႃႈ တီႈလၢတ်ႈၼႄၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ 094 036 04748 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ။ 48 84 ၼႆႉ တၢင်းပဵၼ်မီးၼႂ်းတွင်ႉ ပဵၼ်တွင်ႉၸဵပ်းတွင်ႉၵႅၼ်ႇ ပဵၼ်ႁူင်းၶဝ်ႈၸဵပ်းၼႃႇ 48 ၼႆႉၼႃႇ။ 60 ၼႆႉ ႁၢမ်ႈယေႃးၵႃႇၼမ်ၼႃႇ 60 ၼႆႉ ပိူၼ်ႈၸင်း ပိူၼ်ႈဢိမ်ႇ ပိူၼ်ႈပိူဝ်ႇ လၢတ်ႈထၢင်ႇၵေႃႈ ပိူၼ်ႈဢဝ် 60 ၼႆႉ ပႅတ်ႈႁႂ်ႈၼႃႇ။ 081 657 3211 ဢၼ်ၼႆႉတႄႉဢမ်ႇလီၶႃႈ။ 81 ၵေႃႈဢမ်ႇလီ 73 ၵေႃႈဢမ်ႇလီ 21 ၵေႃႈဢမ်ႇလီၼႃႇ ၼၼ်ႉၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼေႃႈ။ ယိၼ်းၸူမ်းၼမ်ၼမ်ၶႃႈ ပေႃႈသြႃႇ။ 099 468 6865 ၼႆႉၶႅမ်ႉၵႄႈ ဢၼ်ၼႆႉလီၵႄႈၼႃႇ ဢၼ်ၼႆႉတႄႉပဵၼ်ၵူၼ်းမီးငိုၼ်းၼမ် ဢၼ်ၼႆႉတႄႉၶႅမ်ႉၵႄႈ လီၵေႃႈလီတႄႉတႄႉၼေႃႈ။ 082 490 6489 ၼႃႇ။ ပေႃးဝႃႈ 06 60 ၼႆႉ လီၵူဝ်ၼႃႇ။ 06 60 07 70 02 20 03 30 ၼႆႉ လီၵူဝ်ၼႃႇ။ ယႃႇပေၸႂ်ႉၼႃႇ။ ဢဝ်ပႅတ်ႈႁႂ်ႈ ႁႃမႂ်ႇၶႃႈၼေႃႈ၊ ႁႃသိုဝ်ႉမႂ်ႇၶႃႈ။ ပေႃးဝႃႈ မၢႆၽူင်းလီၼႆၵေႃႈ တေပဵၼ်ၵူၼ်းမီးငိုၼ်းၼမ်၊ ႁႃငိုၼ်းလႆႈၼမ်၊ လၢတ်ႈသင်ၵေႃႈ လၢတ်ႈတေႃႇပိူၼ်ႈငၢႆႈ၊ ၵႃႉၶၢႆၵေႃႈ ၶၢႆလီ လႆႈၶၢႆၼမ်၊ ႁဵတ်းၵၢၼ်ၵေႃႈ လွတ်ႈၽေး၊ ၵႂႃႇလႂ်ၵေႃႈ လွတ်ႈၽေး။ ပေႃးမၢႆၽူင်းလီၼႃႇ၊ ပေႃးမၢႆၽူင်းဢမ်ႇလီၸမ်ႉ တုၵ်ႉၶၼႃႇ ႁိူဝ်ႉၼႃႇ ယၢပ်ႇၼႃႇ ၼႃႇ ပဵၼ်ၸိူင်ႉၼၼ်ၼႃႇ။ 083 5688 198 ပေႃးမီး 1881 ၼႆႉ သတိၼႃႇ၊ ၺႃးၵူၼ်းပႅတ်ႉၵူၼ်းလႅၼ်ၼႆႉ၊ 1881 ၼႆႉ ၺႃးပႅတ်ႉၺႃးလႅၼ် ၺႃးပိူၼ်ႈၵဝ်း။ ယိင်းသၢဝ်တႆး ယိင်းသၢဝ်တႆး 061 693 6417 ဢၼ်ၼႆႉလီၶႃႈ လီယဝ်ႉၶႃႈ လီယဝ်ႉၶႃႈ။ 094 619 5703 ၼႃႇ။ ဢၼ်ၼႆႉ မၼ်းလီၶႃႈ မၼ်းလီၶႃႈ 703 ၼႆႉ ဢဝ်ပႅတ်ႈ ႁႃမႂ်ႇၶႃႈၼေႃႈ ႁႃသိုဝ်ႉမႂ်ႇၶႃႈ။ ယိၼ်းၸူမ်းယဝ်ႉၶႃႈ 081 6573 122 ၼႃႇ 81 18 ၺႃးပႅတ်ႉ ၺႃးလႅၼ် 73 37 ၺႃးၵႃးၽႃႇ လူတ်ႉၽႃႇ ၺႃးၽေးၼမ် ပိူၼ်ႈႁၵ်း ပိူၼ်ႈဢဵတ်းလူ ႁိူဝ်ႉၼႃႇ ယၢပ်ႇၼႃႇၼေႃႈ။ 73 ၼႆႉ ယႃႇပေၸႂ်ႉ။ 085 099 3539 ၼေႃႈ။ ဢၼ်ၼႆႉတႄႉလီယူႇၶႃႈ ၵေႃႈၸႂ်ႉၵႂႃႇလႆႈၶႃႈၼေႃႈ။ ပေႃးဝႃႈ 05 တင်း 09 ၼႆႉ မၼ်းမီးၽေးၶႃႈ။ ၵူၺ်းၵႃႈ ပိူၼ်ႈၵေႃႈဝႃႈ 05 09 ၼႆႉ ႁႂ်ႈၵႆႉဝႆႈၽြႃး ၼႃႇ ၵႆႉဝႆႈၽြႃး ၵႆႉၼင်ႈသမႃႇထိ ဝႆႈၽြႃး ယၢတ်ႇၼမ်ႉၽႄမဵတ်ႉတႃႇ ၵႆႉပွႆႇပႃ ၸိူင်ႉၼႆၼေႃႈ။ ၵႆႉလွင်းသွမ်းလွင်းပၢၼ်း ၸိူင်ႉၼႆ မၼ်းၵေႃႈတေလႆႈၸူၵ်ႈလီလၢပ်ႈလီၶႃႈ ၵူၼ်းၸႂ်ႉ 05 09 ၼႆႉၼႃႇ။ 097 859 67 915။ ဢၼ်ၼႆႉမၼ်းမီး 67 ဢႃႈ၊ ပေႃးမီး 67 76 ၼႆ လီၵူဝ် 67 76 ၼႆ။ ပိူၼ်ႈဝႃႈ 67 76 ၼႆၼႃႇ မူၺ်ႉလူင်ဢႃႈ၊ ၵႂၢမ်းတႆးပိူၼ်ႈဝႃႈ မူၺ်ႉလူင်။ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ၽူဝ်မေးၵၼ် ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ် ယူႇၵေႃႉတီႈၵေႃႉတၢင်းၼႃႇ။ တၢင်းႁၵ်ႉၵေႃႈဢမ်ႇလီၼႃႇ၊ 67 76 ၼႆႉဢမ်ႇလီ။ ဢဝ်ပႅတ်ႈႁႂ်ႈၼေႃႈ၊ ႁႃမႂ်ႇၶႃႈၼေႃႈ။ ၼၢင်းၶမ်း 062 052 7381။ ဢၼ်ၼႆႉမၼ်းဢမ်ႇလီၶႃႈ။ 20 02 ၼႆႉၵေႃႈဢမ်ႇလီ၊ 27 72 ဢၼ်ၼႆႉၵေႃႈဢမ်ႇလီ၊ 37 73 ဢၼ်ၼႆႉၵေႃႈဢမ်ႇလီ၊ 81 18 ဢၼ်ၼႆႉၵေႃႈဢမ်ႇလီ၊ 81 18 ၺႃးပႅတ်ႉၺႃးလႅၼ်၊ 73 37 ၺႃးၵႃးၽႃႇလူတ်ႉၽႃႇ၊ 27 72 ၽၢၼ်ငိုၼ်းၼႃႇ၊ 02 ပဵၼ်ယေႃးၵႃႇၼႂ်းတွင်ႉ ဢမ်ႇလီၶႃႈ ဢမ်ႇလီ။ ယိၼ်းလီယိၼ်းၸူမ်းၶႃႈ တီႈလၢတ်ႈၼႄၶႃႈ၊ ၸူမ်းၶႃႈ ၸူမ်းၶႃႈ။ 085 085 620 9657 ၼႃႇ။ ဢၼ်ၼႆႉဢမ်ႇလီၶႃႈ၊ 20 ၵေႃႈဢမ်ႇလီ၊ မၼ်းဢမ်ႇလီၶႃႈၼႃႇ၊ ဢဝ်ပႅတ်ႈႁႂ်ႈၼေႃႈ။ 02 ၼႆႉ မၼ်းၽေးၼမ်ၼႃႇၶႃႈ၊ ၽေးၼမ်ၼႃႇ။ 02 ၼႆႉ ပေႃးပဵၼ်ၵိၼ်ႇသႃႇ ပဵၼ်ၸဵပ်းပဵၼ်ယဵၼ်းၼႆႉ မၼ်းယၢမ်ႈလႆႈၼႃႇ 02 ၼႆႉၼႃႇ။ ဢဝ်ပႅတ်ႈႁႂ်ႈၼေႃႈ။ ၵမ်းၼႆႉ ထႅင်ႈၵေႃႉၶႃႈ၊ 099 468 5289။ ဢူဝ်ႈ ဢၼ်ၼႆႉလီၵႄႈ၊ ဢၼ်ၼႆႉလီတႄႉတႄႉၶႃႈၼေႃႈ၊ ၶႅမ်ႉၵႄႈ။ 099 293 5188။ ဢၼ်ၼႆႉမၼ်းလီ၊ ပေႃးမီး 1881 ၼႆႉ လႆႈသတိ၊ ပိူၼ်ႈပႅတ်ႉ ပိူၼ်ႈလႅၼ် ပိူၼ်ႈလႅၼ် ပိူၼ်ႈၵဝ်းၼႃႇ။ 1881 ၼႆႉ ပိူၼ်ႈၵူႈဢမ်ႇတႅၼ်း ယိမ်သူင်ႇ ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း၊ တေႃႇၼႃႈႁဝ်းလၢတ်ႈမဵဝ်း တၢင်းလင်လၢတ်ႈမဵဝ်းၼႆႉ 1881 ၼႆႉ မၼ်းလီ၊ ပိူၼ်ႈဢမ်ႇယူဝ်းတေႃႇႁဝ်း ပိူၼ်ႈဢမ်ႇသိုဝ်ႈတေႃႇႁဝ်းၼေႃႈ။ 092 648 7919။ ဢေႃႈ ၼႆႉၶႅမ်ႉၸႃႉၶႃႈ၊ ၶႅမ်ႉတႄႉတႄႉၶႃႈဢေႃႈ၊ ၶႅမ်ႉတႄႉၶႅမ်ႉဝႃႈၶႃႈ၊ ဢၼ်ၼႆႉ ၶႅမ်ႉတႄႉၶႅမ်ႉဝႃႈ ၶႅမ်ႉတႄႉတႄႉ။ 062 832 4635။ ဢေႃႈ ဢၼ်ၼႆႉၵေႃႈ ၶႅမ်ႉၶႃႈ၊ ၶႅမ်ႉၶႃႈ လီၶႃႈ။ 092 5904 1177 ၼႃႇ ၵေႃႈၸႂ်ႉလႆႈၶႃႈ။ ပေႃးဝႃႈ 09 04 ၼႆႉ မၼ်းဢၼ်တရၢႆးၵႃႈႁိုဝ်ၼေႃႈ၊ ၵေႃႈလႆႈပၼ်ၸႂ်ႉၼေႃႈ။ 061-884-6324။ ဢၼ်ၼႆႉမီး 18 ၼႃႇ၊ ပေႃးမီး 18 81 ၼႆႉ ဝႆႉသတိၼႃႇ၊ ၺႃးပႅတ်ႉၺႃးလႅၼ်ၼႃႇ။ 097-101-1782 ၼႃႇ။ ဢၼ်ၼႆႉၵေႃႈ 011 0110 ၼႆၶႃႈ။ ဢဝ်ပႅတ်ႈႁႂ်ႈ ၵွႆႈႁႃမႂ်ႇၶႃႈၼေႃႈ။ ၼၢင်းလီမိၼ်ႉ ၼေႃႈ၊ ၼၢင်းလီမိၼ်ႉ။ 062-781-5497။ ဢၼ်ၼႆႉမီး 27 72၊ ဢၼ်ၼႆႉမၼ်းမီးငိုၼ်း 81 18 ၺႃးပႅတ်ႉၺႃးလႅၼ် မၼ်းပႆႇလီၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေးႁိ ဢေးႁိ လႃႇၽမ်ႇ ဢေးႁိ ထႃႇၼမ်ႇ ဢေးႁိ သုၶမ်ႇ ဢေးႁိ ၸေႇယမ်ႇ ဢေးႁိ ဢေးႁိ ၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁၵ်ႉယဝ်ႉၵူဝ်လႆႈယၢၼ်ၼေႃႈ။ မႂ်ႇသုင်ၶႃႈ သၢဝ်တႆးၼေႃႈ။ မႂ်ႇသုင်ၶႃႈ ၸၢႆးထွင်းသုၵ်ႉ ၸေႃႇထွင်းသုၵ်ႉၼေႃႈ။ မႂ်ႇသုင်ၶႃႈ သၼ်လွႆမိူင်းတႆးၼေႃႈ။ မႂ်ႇသုင်ၶႃႈ ၸၢမ်ငိုၼ်း။ မႂ်ႇသုင်ၶႃႈ သၢဝ်တႆးၵေးသီး။ 062-946-9379 ၼႃႇ။ ပေႃးမီး 37 73 ၼႆႉ တွင်းလီလီၼႃႇ ထွမ်ႇလီလီ။ 37 73 ၼႆႉ သတိၼႃႇ။ ၸၢင်ႈၺႃးၵႃးၽႃႇ လူတ်ႉၽႃႇ၊ ၸၢင်ႈၺႃးၽေးၼမ်ႉမႆႈ ၾႆးမႆႈ၊ ပိူၼ်ႈလႅၼ် ပိူၼ်ႈၸင်း ပိူၼ်ႈၼိၵ်ႈၸၢၵ်ႈ ပိူၼ်ႈႁၵ်ႉ ပိူၼ်ႈဢဵတ်းလူၼႃႇ။ 37 73 ၼႆႉ ၸွင်ႇၶႂ်ႈၸႂ်ႉႁႃႉ၊ ၸွင်ႇၶႂ်ႈၸႂ်ႉယူႇ၊ မၼ်းလီႁႂ်ႈမဵဝ်းလူင်ၼႃႇ။ ပႅတ်ႈႁႂ်ႈဢဝ် ႁႃမႂ်ႇၶႃႈၼေႃႈ။ 37 73 ၼႆႉ ႁႃမႂ်ႇၶႃႈ။ ယႃႇပေဢဝ်ၶႃႈ၊ ယႃႇပေၸႂ်ႉၶႃႈ။ 37 ယႃႇပေၸႂ်ႉ၊ 73 ယႃႇပေၸႂ်ႉၶႃႈ၊ ယႃႇပေၸႂ်ႉၶႃႈ။ 085-031-8945။ 45 ၼႆႉ ၶႅမ်ႉၸႂ်ၼႃႇ ၼႃႇ။ ၵူၺ်းၼႃႇ မၼ်းမီး 03 18 မၼ်းလီၶႃႈ လူဝ်ႇလႆႈလႅၵ်ႈၶႃႈ။ 03 ၵေႃႈဢမ်ႇလီ၊ 18 ၵေႃႈဢမ်ႇလီၼႃႇ။ ၸၢႆးတႆးသီႇပေႃႉၼႃႇ၊ ၸၢႆးတႆးသီႇပေႃႉ မႂ်ႇသုင်ၶႃႈ။ ၵႂႃႇၶႃႈ ၼွင်ႉလၢဝ်ၶႃႈ ၼွင်ႉလၢဝ်ၶႃႈ။ 062-810-2621 ၼႃႇ။ မၼ်းပႆႇၶႅမ်ႉၶႃႈ ႁႃမႂ်ႇၶႃႈၼေႃႈ။ မႃးဢဝ်တီႈလုင်းသြႃႇလႄႈ လုင်းသြႃႇမီး မၢႆၽူင်းၶႅမ်ႉ မၢႆၽူင်းလီၼႃႇ မႃးဢဝ်တီႈလုင်းသြႃႇ။ ပေႃးၽႂ်ၶႂ်ႈလႆႈၵေႃႈ မႃးဢဝ်တီႈလုင်းသြႃႇလႄႈ မၢႆၽူင်းၶႅမ်ႉ မၢႆၽူင်းလီ မၢႆၸၢၵ်ႈလၢတ်ႈလီ မၢႆၸၢၵ်ႈလၢတ်ႈမီးငိုၼ်းမီးၶမ်း မၢႆၸၢၵ်ႈလၢတ်ႈသထေး မၢႆၸၢၵ်ႈလၢတ်ႈတၢင်းႁၵ်ႉလီ မီးငိုၼ်းမီးၶမ်း ယူႇလီၵိၼ်ဝၢၼ် ၺၢၼ်ႇလီ ပိင်ႇၺႃႇလီ မီးၶႃႈ။ လုင်းသြႃႇၶုင်းမိူင်းလီ ၶၢႆမၢႆၽူင်းၶႃႈ ယူႇတီႈၵဵင်းမႆႇၶႃႈ ယူႇတီႈဝတ်ႉပႃႇပဝ်ႉၶႃႈ မႃးဢဝ်ၶႃႈ မႃးလိူၵ်ႈလႆႈၶႃႈ မႃးသိုဝ်ႉလႆႈၶႃႈ။ ၶႂ်ႈလႆႈၸိူင်ႉႁိုဝ်ၼႆၵေႃႈ တေလိူၵ်ႈပၼ်ၶႅမ်ႉၶႅမ်ႉၶႃႈ။ ၶႂ်ႈလႆႈၽၢႆႇမဵတ်ႉတႃႇၼႆၵေႃႈ တေလိူၵ်ႈပၼ်၊ ၶႂ်ႈလႆႈၽၢႆႇဢၼ်မီးပိင်ႇၺႃႇ ၺၢၼ်ႇလီ ပိင်ႇၺႃႇလီၼႆၵေႃႈ တေလိူၵ်ႈပၼ်၊ ၶႂ်ႈလႆႈၽၢႆႇမီးငိုၼ်းမီးၶမ်းၼႆၵေႃႈ တေလိူၵ်ႈပၼ်၊ ၶႂ်ႈလႆႈၽၢႆႇလွတ်ႈၽေးၼႆၵေႃႈ တေလိူၵ်ႈပၼ် လိူၵ်ႈပၼ်ၸွမ်းၼင်ႇတၢင်းလူဝ်ႇသူၸဝ်ႈ။ မီးၶႃႈ မီးၼမ်ၸႃႉၼေႃႈ။ ၶဝ်ႈမႃးတူၺ်းၶႃႈ။ 098-987 789991။ ၶႅမ်ႉၵႄႈ ၶႅမ်ႉၵႄႈ လီၵႄႈၶႃႈ လီၵႄႈၵႄႈ။ ႁၵ်ႉယဝ်ႉ ႁၵ်ႉယဝ်ႉ ႁၼ်ၵၼ်ၵေႃႈယႃႇလိုမ်း။ 099-141-5286။ ၼႆၶႃႈ ၶႅမ်ႉၵႄႈ လီၵႄႈ။ 061-902-5089။ ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 2002 ၼႆႉ ပဵၼ်ယေႃးၵႃႇၼႂ်းတွင်ႉ၊ 0880 ၵေႃႈ ပဵၼ်ယေႃးၵႃႇၼႂ်းတွင်ႉၼႃႇ။ လီၶႃႈ ဢမ်ႇလီ ဢမ်ႇလီ။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 097-929-05339 ၼႃႇ။ ဢၼ်ၼႆႉ ၸႂ်ႉလႆႈၶႃႈ၊ ၸိူင်ႉၼႆ ၸႂ်ႉလႆႈၶႃႈၼေႃႈ၊ ၸႂ်ႉလႆႈၶႃႈ။ ပေႃးဝႃႈ 05 မၼ်းမီးၽေး၊ 05 ၼႆႉ 09 ၵေႃႈမီးၽေးၶႃႈ။ 061-902-5089။ ဢၼ်ၼႆႉတႄႉ ဢမ်ႇလီ။ ပေႃးဝႃႈ 02 20 ၼႆႉ ပဵၼ်ယေႃးၵႃႇၼႂ်းတွင်ႉၶႃႈၼေႃႈ။ 08 80 ၼႆႉၵေႃႈ ပဵၼ်ၼႂ်းတွင်ႉၼႂ်းသႆႈ ၵေႃႈပဵၼ်ယေႃးၵႃႇတၢင်းၼႂ်းတွင်ႉ မၼ်းယႃယၢပ်ႇၶႃႈ မၼ်းယႃလႆႈ မၢင်ၵေႃႉၵေႃႈယႃလႆႈ ပေႃးပဵၼ်မႃးၵေႃႈတၢႆ။ ၵေႃႈပေႃးၸိူင်ႉၼၼ်ၼႆႉ ယႃႇပေၸႂ်ႉၼႃႇ 02 ၵေႃႈလႆႈ 02 08 06 03 ယႃႇပေၸႂ်ႉလႃးလႃးၼႃႇ မၼ်းၼၵ်းၼႃႇ မၼ်းၽေးယႂ်ႇၼႃႇ။ ၵႂၢမ်းတႆးပိူၼ်ႈဝႃႈ ၽေးၶဵၼ်မၼ်းၼမ်ၼႃႇ ၼႃႇ ၽေးမၼ်းၼမ်ၼႃႇ ၼႃႇ ၵႂၢမ်းတႆးပိူၼ်ႈဝႃႈ ၽေးၼမ်ၼႃႇ ယႃႇပေၸႂ်ႉ မႂ်းယႃႇပေသိုဝ်ႉဝႆႉၼႆႉ ပိူၼ်ႈဝႃႈၼၼ်ၼႃႇ ယႃႇပေသိုဝ်ႉဝႆႉ ယႃႇပေသိုဝ်ႉမႃးၸႂ်ႉ 03 02 07 06 ၽေးမၼ်းၼမ်ၼႃႇ ယႃႇပေၸႂ်ႉၼႃႇ ဝႃႈၸိူင်ႉၼၼ်ၵၼ် လၢတ်ႈၵၼ်သွၼ်ၵၼ်။ ပေႃးပဵၼ် 09 05 ၼႆႉၵေႃႈ ၶႅၼ်းဢေႃႈၼႃႇ ၶႅၼ်းဢေႃႈ။ ၵူၺ်းၵႃႈ ပေႃးဝႃႈထၢမ်ဝႃႈ ၸွင်ႇလီႁႃႉၼႆၵေႃႈ မၼ်းၵေႃႈဢမ်ႇလီဢႃႈ။ ၵူၺ်းၵႃႈၵေႃႈ ၶႅၼ်းဢေႃႈ။ တူၺ်းထႅင်ႈၵေႃႉၶႃႈ 097 929 05339 ၸႂ်ႈလႄႈၶႃႈ။ ဢၼ်ၼႆႉလီၶႃႈ ထၢမ်သွင်ၵမ်းဢႃႈ မိူဝ်ႈၵႆႈ တိုၵ်ႉဝႃႈၶႅမ်ႉ 099 254 0353 ဢၼ်ၼႆႉတႄႉဢမ်ႇလီ 03 ၼႆႉ ဢမ်ႇပၼ်ၸႂ်ႉ 0330 ၼႆႉ မၼ်းလီၵႃႈ ယေႃးၵႃႇယႂ်ႇ။ သိူဝ်ၶမ်း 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 သိူဝ်လႄႇ ၼႃႇ။ မႂ်ႇသုင်ၶႃႈ။ ၵမ်းၼႆႉထႅင်ႈ 099 658 27831 ၼႃႇ။ ဢၼ်ၼႆႉတႄႉ မၼ်းၶႅမ်ႉ မၼ်းၶႅမ်ႉ 2772 ၼႆႉ မၼ်းမီးငိုၼ်း 3113 ၼႆႉၵေႃႈ မၼ်းမီးလၢပ်ႈၼေႃႈ။ ၶႅမ်ႉၶႃႈ။ ၵမ်းၼႆႉထႅင်ႈၵေႃႉၶႃႈၼေႃႈ 092 186 1465 ၼေႃႈ။ 1881 ၼႆႉ လုင်းသြႃႇၵေႃႈ လၢတ်ႈမႃးၼမ်ၼႃႇ။ မၼ်းလီၸႂ်ၶႃႈ 1881 ၼႆႉ ၺႃးပႅတ်ႉၺႃးလႅၼ် ပိူၼ်ႈသိုဝ်ႉယူႇတေႃႇႁဝ်းၸိူင်ႉၼႆ။ ႁၵ်ႉယဝ်ႉ ႁၼ်ၵၼ်ၵေႃႈ ယႃႇလိုမ်းၼႃႇ 087 409 5977။ ၸဵတ်းၼမ်ၼႃႇ ၼႆႉၼွၼ်းလပ်းယူႇ၊ ၸဵတ်းၼမ်ၼႆႉ ၼွၼ်းလပ်း။ ၸဵတ်းမီးသၢမ်တူဝ်ၵမ်းလဵဝ်ၼႃႇ။ ၵေႃႈပဵၼ်ၵူၼ်းၼုမ်ႇတႄႉ ၸႂ်ႉလႆႈ၊ ပဵၼ်ၵူၼ်းၼုမ်ႇၼႆႉ ပေႃးပဵၼ်ၵူၼ်းထဝ်ႈတႄႉ ၼွၼ်းလပ်း ယႃႇပေၸႂ်ႉ။ ၸဵတ်းၼမ်ပူၼ်ႉၼႃႇ ၼႃႇ၊ ၸဵတ်းၼႆႉ မၼ်းၼမ်ၼႃႇ။ ၸဵတ်းၼႆႉ မၼ်းပွင်ႇဝႃႈ ၵႆႉ ၵႆႉႁဵတ်းၵၢၼ်တင်းဝၼ်းတင်းၶိုၼ်းၼႃႇ၊ မၼ်းလပ်းၼွၼ်း မၼ်းၶႂ်ႈၼွၼ်းၵေႃႈမႃး မၼ်းၼွၼ်းၼႃႇ၊ ၵၢင်ၶိင်ႇပိူၼ်ႈၼွၼ်းၵေႃႈ ႁဵတ်းၵၢၼ်တိၵ်းတိၵ်း။ ၸဵတ်းၼႆႉ ပွင်ႇၼမ်ၼႆႉ ၵႆႉ ၵႆႉပူၼ်ႉၼႃႇ ၼႃႇ။ 089 660 251 ဢၼ်ၼႆႉၵေႃႈ မၼ်းဢမ်ႇလီၶႃႈ။ 60 ၵေႃႈဢမ်ႇလီ၊ 02 ၵေႃႈဢမ်ႇလီ ဢမ်ႇလီၶႃႈ။ ႁဝ်းႁႃမႂ်ႇၶႃႈၼေႃႈ၊ ႁႃသိုဝ်ႉမႂ်ႇ။ 080 675 4144။ ဢၼ်ၼႆႉမၼ်းမီး 67 ၼေႃႈ၊ ပေႃးမီး 67 67 76 ၼႆႉ ယႃႇပေၸႂ်ႉ မၼ်းလီ။ မႂ်ႇသုင်ၶႃႈ ပေႃႈသြႃႇၵူႈမိူင်းလီႁဝ်းၶႃႈ။ 088 786 5828။ ၼႆႉမီးငိုၼ်းၼမ်မၼ်းၼႆႉ ၶႅမ်ႉဢႃႈ။ ဢေးႁိ မဵတ်ႉတႃႇ၊ ဢေးႁိ လႃႇၽမ်ႇ၊ ဢေးႁိ ထႃႇၼမ်ႇ၊ ဢေးႁိ သုၶမ်ႇ၊ ဢေးႁိ ၸေႇယမ်ႇ၊ ဢေးႁိ ၽေႃးၵမ်ႇ၊ ဢေးႁိ ထႃႇၼမ်ႇ လႃႇၽမ်ႇ၊ ဢေးႁိ ဢေးႁိ ၼႃႇ။ ၶႅမ်ႉၵႄႈ။ 088 786 5828 ၼႆႉ မီးငိုၼ်းၼမ်ၵႄႈၼေႃႈ။ ၸႂ်ႉဢၼ်လဵဝ်ၵေႃႈ ပေႃးၶႅမ်ႉၼႃႇ၊ ၸႂ်ႉဢၼ်လဵဝ် ၶႅမ်ႉၼႃႇ။ 063 520 03363 ၼႃႇ။ 02 ၵေႃႈဢမ်ႇလီ၊ 03 ၵေႃႈဢမ်ႇလီ၊ ယႃႇပေၸႂ်ႉၵႃႈ။ ဢဝ်ပႅတ်ႈႁေ ႁႃသိုဝ်ႉမႂ်ႇ ဢၼ်ၶႅမ်ႉၶႅမ်ႉ။ 094 438 41044 ၼႃႇ။ ဢၼ်ၼႆႉၵေႃႈဢမ်ႇလီ၊ ပေႃးဝႃႈ 0110 ၼႆႉ ဢမ်ႇလီၶႃႈ။ မႂ်ႇသုင်ၶႃႈ ၸၢႆးႁၵ်ႉၶိူဝ်း ပႃႈသင်ၼႆႉ ပႃႈၼွႆႉၼႆႉႁႃႉ ပႃႈပွႆႉၼႆႉႁႃႉ တႆးမိူင်းပၼ်ႇ တႆးမိူင်းပွၼ် ပႃႈပွႆႉၼႆႉ ပႃႈပွႆႉ တႆးမိူင်းပွၼ်ၼႆႉၼႃႇ။ 087 768 2596 ၼႃႇ။ မၼ်းမီး 76 ပေႃးမီး 76 67 ၼႆႉ ယႃႇပေၸႂ်ႉ လူႉၼႃႇ မူၺ်ႉလူင်ၼႃႇ။ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းၺႃးၽေးၵေႃႈၺႃးၽေး။ ၽူဝ်မေးၵၼ် ႁၵ်ႉၵၼ်လႄႈ ၽၢတ်ႇၵၼ်လႄႈ ယၢၼ်ၵၼ်ၸိူင်ႉၼႆ။ 67 76 ၼႆႉ ဢမ်ႇလီ။ မႂ်ႇသုင်ၶႃႈ ပေႃႈသြႃႇ 061 90220707 ၼႃႇ။ ဢၼ်ၼႆႉ ဢမ်ႇလီ ဢမ်ႇလီ မၢဝ်ႇတႆးမိူင်းသူႈၼႃႇ။ ဢဝ်ပႅတ်ႈႁေၵေႃႈ ႁႃသိုဝ်ႉမႂ်ႇလႆႈၼႃႇ ၵေႃႈသိုဝ်ႉမႂ်ႇ မႃးသိုဝ်ႉတီႈလုင်းသြႃႇၵေႃႈလႆႈၼႃႇ။ လုင်းသြႃႇမီးၶၢႆ မၢႆၽူင်းလီ မၢႆၸၢၵ်ႈလၢတ်ႈလီ မီးငိုၼ်းမီးၶမ်းၼႃႇ။ 09259041177 ၼႃႇ။ မီးငိုၼ်းၼႆႉ မီးငိုၼ်းၶႃႈ 09259041177 ၼႃႇ။ မၼ်းပႃးတူဝ်ငိုၼ်းႁႂ်ႈတူဝ် ၸၢႆးႁၵ်ႉၶိူဝ်းၼေႃႈ 0942436343 ၼႃႇ။ ၸႂ်ႉၼႄႇၼေႃႈ ၸႂ်ႉၼႄႇ။ ၵႆႉၵႆႉဝႆႈၽြႃး ၵႆႉၵႆႉလွင်းသွမ်း ၵၢင်ၼႂ်ၸဝ်ႉ လူဝ်ႇၵိၼ်ၼမ်ႉၼမ်ၼမ်ၼႃႇ။ ပေႃးမီးသီႇသၢမ် သၢမ်သီႇၼႆႉ လူဝ်ႇၵိၼ်ၼမ်ႉၼမ်ၼမ် ပိူၼ်ႈဝႃႈ လူမ်းမႆႈၼမ်ၼေႃႈ။ 062089103 ၼႃႇ။ ပေႃးမီးၸိူင်ႉၼႆတႄႉ ဢမ်ႇလီ၊ 20 20 ၵေႃႈဢမ်ႇလီ၊ 02 ၵေႃႈဢမ်ႇလီ၊ 08 ၵေႃႈဢမ်ႇလီ၊ 80 ၵေႃႈဢမ်ႇလီ၊ 01 ၵေႃႈဢမ်ႇလီ၊ 10 ၵေႃႈဢမ်ႇလီ၊ 03 ၵေႃႈဢမ်ႇလီ၊ 30 ၵေႃႈဢမ်ႇလီ။ မၼ်းပွင်ႇဝႃႈ ဢမ်ႇလီၵႃႈ ႁႃမႂ်ႇၵႃႈ။ 0945725476 ၼႃႇ။ 76 67 ၼႆႉ ပိူၼ်ႈဝႃႈ မူၺ်ႉလူင်ဢႃႈ ဢမ်ႇလီ ၵွႆႈႁႃသိုဝ်ႉမႂ်ႇၼေႃႈ။ ၵမ်းၼႆႉ 0629019547 ၼႃႇ။ 01 လႆႈတႄႉ ဢမ်ႇလီ 01 ၼႆႉ လူဝ်ႇႁႃမႂ်ႇဢႃႈ ၼႃႇ ႁႃမႂ်ႇ။ 0823970650 ၼႃႇ။ ၼႃႇ 06 07 50 ၼႃႇ မီးသၢမ်တီႈ မၼ်းလီ။ 70 ၵေႃႈဢမ်ႇလီ၊ 06 ၵေႃႈဢမ်ႇလီ၊ 50 ၵေႃႈဢမ်ႇလီ ၼႃႇ။ ႁႃသိုဝ်ႉမႂ်ႇၼေႃႈ ႁႃမႂ်ႇ ႁႃလူဝ်ႇႁႃမႂ်ႇၼေႃႈ။ 0943527213 ဢၼ်ၼႆႉ မၼ်းလီၶႃႈ ဢဝ်ပႅတ်ႈႁႂ်ႈၼေႃႈ မၼ်းလီၶႃႈ။ 0924024333 ၼႃႇ။ ဢၼ်ၼႆႉ မၼ်းမီးငိုၼ်း မၼ်းမီးငိုၼ်းလႄႈ တူဝ်ငိုၼ်းမၼ်းပႃးၶႃႈၼေႃႈ တူဝ်ငိုၼ်းပႃးၶႃႈ ပႃးၶႃႈ ႁႃမႂ်ႇၶႃႈၼေႃႈ။ 0876729194 67 76 မူၺ်ႉလူင်၊ 72 27 မၼ်းမီးငိုၼ်း။ 0949423423 ၼႃႇ။ ဢၼ်ၼႆႉၵေႃႈ ၸႂ်ႉလႆႈယူႇၼႃႇ ၸႂ်ႉလႆႈယူႇၶႃႈ။ တူဝ်ငိုၼ်းမၼ်းၵေႃႈ မီးယူႇ 4224 ၼႃႇၼေႃႈ၊ 2442 ၼႆႉ တူဝ်ငိုၼ်း။ ၸၢႆးၼွင်ႉထုင်ႉၵုၼ်ပွၼ်ၼႃႇ လၢဝ်လၢဝ်ၼႃႇ ယိင်းၽူၺ်းႁွမ် ၸၢႆးၼွင်ႉထုင်ႉၵုၼ်ပွၼ် 0846142829 ၼႃႇ ၶႅမ်ႉမႃးၶႃႈ။ ဢၼ်ၼႆႉလီဝႃႈ ၼွင်ႉၸၢမ်ၽွင်းႁူဝ်မိူင်း ယူႇမိူင်းလဵဝ်ၵၼ်ႁႄႉ ပေႃးၼၼ်တႄႉ ၸၢမ်ၽွင်းႁူဝ်မိူင်းဝႃႈ ဝဵင်းႁူဝ်မိူင်း ဝဵင်းႁူဝ်မိူင်းၼေႃႈ။ ၶႅမ်ႉမႃးၶႃႈ 0644286192 ၼႃႇ။ ၶႅမ်ႉၶႃႈ ၶႅမ်ႉၶႃႈ ၶႅမ်ႉလႅပ်ႈယဝ်ႉၶႃႈ ပီႈၼွင်ႉႁူဝ်မိူင်း ၼွင်ႉၸၢမ်ၽွင်းႁူဝ်မိူင်း ၶႅမ်ႉယဝ်ႉၶႃႈ။ မီးမၢႆၽူင်းၶႅမ်ႉၵေႃႈလီဝႃႈၼေႃႈ။ 092 1855109 ၼႃႇ။ 1221 ၼႆႉ တၢင်းႁၵ်ႉဢမ်ႇလီ၊ ပိူၼ်ႈဢမ်ႇႁၵ်ႉႁဝ်း၊ လုၵ်ႈလၢင်းၵေႃႈဢမ်ႇႁၵ်ႉ၊ လုၵ်ႈမေးၵေႃႈဢမ်ႇႁၵ်ႉ၊ တႆးၵေႃႉၵေႃႈဢမ်ႇႁၵ်ႉ၊ တပႄးတပၢၼ်းၵေႃႈဢမ်ႇႁၵ်ႉ၊ ၽႂ်ၵေႃႈဢမ်ႇႁၵ်ႉႁဝ်းဢႃႈ။ 1221 ၼႆႉ တွင်ႈလႆႈၸႂ်ႉၶႃႈ၊ တွင်ႈလႆႈၶႂ်ႈၸႂ်ႉၶႃႈ ပေႃးပိူၼ်ႈဢမ်ႇႁၵ်ႉ။ 1001 ၼႆႉ ပဵၼ်ယေႃးၵႃႇၼႃႇ၊ သၢႆတႃလူႉ ပဵၼ်ဝတ်း ႁူဝ်ၸဵပ်းၽၢႆႇလဵဝ်ၼႃႇ၊ တွင်ႈလႆႈၸႂ်ႉၼႆႉၼႃႇ။ ၸၢႆးၼွင်ႉထုင်ႉၵုၼ်ပွၼ် ဢၼ်ၼႆႉ မၢႆၽူင်းလီဢႃႈၼႃႇ လီဢႃႈ။ 0992574997 ဢၼ်ၼႆႉၵေႃႈ ၶႅမ်ႉမႃးၶႃႈ၊ ၶႅမ်ႉမႃးၶႃႈၼႃႇ၊ ၶႅမ်ႉလႅပ်ႈၶႃႈ။ လၢဝ် လၢဝ် မိူင်းၵူၼ်းၼႆႉ ပႄႉမီးၸေး၊ မိူင်းၵူၼ်းၼႆႉ ပႄႉမီးၸေး။ 0943976399 ၼႃႇ။ ၸွင်ႇႁူႉၼႆႉ တီႈလီၵူဝ် 7667 ၼႃႇ လီၵူဝ်သုတ်းဢၼ်ၼၼ်ႉၼႃႇ၊ လီၵူဝ်တႄႉတႄႉၼႃႇ။ ပိူၼ်ႈဝႃႈ မူၺ်ႉလူင်ဝႃႈ မူၺ်ႉလူင် ယႃႇပေၸႂ်ႉလႃးလႃး 6776 ၼႃႇၼေႃႈ။ မၼ်းၵိုင်ႉၵၢင်ႉ ပေႃးပဵၼ်မႃး ဢဝ်ၶိုၼ်းလႆႈ။ ဢမ်ႇတၼ်းပဵၼ်ၵေႃႈပဵၼ်၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး။ ၽူဝ်မေး ဢမ်ႇတၼ်းပႅတ်ႈ ဢမ်ႇတၼ်းပႅတ်ႈၵၼ်၊ ဢမ်ႇတၼ်းၽၢတ်ႇၵၼ်ၵေႃႈ ပႅတ်ႈၵၼ် ၽၢတ်ႇၵၼ် ယူႇၵေႃႉတီႈၵေႃႉတၢင်းၼႃႇ။ 7667 ၼႆႉ ပိူၼ်ႈၵူဝ်ၵႄႈ၊ ယႃႇပေၸႂ်ႉမၼ်းၼႃႇ၊ ယႃႇပေဢဝ်မၼ်းၼႃႇၼေႃႈ။ ၵႂႃႇထႅင်ႈၵေႃႉၶႃႈ၊ 0992341689 ၼႃႇ။ ဢၼ်ၼၼ်ႉ ၶႅမ်ႉမႃးၶႃႈ၊ ဢၼ်ၼၼ်ႉ လီၶႃႈၼေႃႈ။ တွင်ႈႁႃသိုဝ်ႉ တွင်ႈႁႃသိုဝ်ႉ เบอร์ที่ไหนคะ။ မႃးသိုဝ်ႉတီႈလုင်းမေႃၼႆႉၼႃႇ၊ မႃးသိုဝ်ႉတီႈလုင်းမေႃၼႆႉ၊ မႃးသိုဝ်ႉတီႈၽူမ်ၼႆႉၶႃႈၼႃႇ၊ မႃးသိုဝ်ႉတီႈၼႆႈ လႆႈပိူဝ်ႇလီ ပိူဝ်ႇလီ လီၵူႈတူဝ်ၶႃႈၼေႃႈ။ မီးငိုၼ်းမီးၶမ်း ပိူဝ်ႇမွင်းၶူၼ်းၼႃႇ၊ မီးငိုၼ်းမီးၶမ်း ပိူဝ်ႇလီ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မွၵ်ႇဢွၼ်တႆး မိူင်းတႆး မႂ်ႇသုင်ၶႃႈ။ 0944579695 ၶႅမ်ႉၵႄႈ။ 0873939394 ၼေႃႈ။ 7337 ၼႆႉ မိူၼ်ၼင်ႇလၢတ်ႈမႃးၼၼ်ႉၼႃႇ၊ ပေႃးၸႂ်ႉၵေႃႈ လႆႈသတိ။ ၼွင်ႉၵိင်ႇ ၵိင်ႇ လုင်းႁိူၼ်းသႅင် 7337 ၼႆႉ သတိၼႃႇ၊ ပေႃးၸႂ်ႉ 37 ၼႆႉၼႃႇ ဝႆႉသတိ၊ ၵႃးၽႃႇ လူတ်ႉၽႃႇၼႃႇ ဝႆႉသတိၼႃႇ။ ပိူၼ်ႈႁၵ်ႉႁဝ်း ပိူၼ်ႈဢဵတ်းလူႁဝ်း၊ ၺႃးၼမ်ႉမႆႈ ၺႃးၾႆးမႆႈၼေႃႈ။ ထႅင်ႈၵေႃႉၶႃႈ၊ 0943385866 ၼႃႇ၊ ဢၼ်ၼႆႉလႆႈၶႃႈ၊ ၸႂ်ႉၼႆၵေႃႈလႆႈဝႃႈၼႃႇ။ ၵူၼ်းၸၢႆးၼႆႉ ၸႂ်ႉၸိူင်ႉၼႆၵေႃႈ ၵျႃႉဝႃႈ။ လွႆမႄႈမိူင်းတႆး ထုင်ႉမိူင်းသူႈ မၢဝ်ႇတႆးမိူင်းသူႈၼႃႇ။ ၽီသိူဝ်ႈၸႂ်လၢႆႉ တွၵ်ႇမႆႉၸႂ်ဢွၼ်ႇ၊ ၵၢပ်ႇဝိူဝ်ႈၸႂ်ႁၢႆႉ မွၵ်ႇမႆႉၸႂ်ဢွၼ်ႇ။ မႃးတူၺ်းပိူဝ်ႇၶဝ်ၵွၼ်ႇ၊ 0657548391 ၼႃႇ။ ၵူၼ်းယိင်းႁႃႉ ၵူၼ်းၸၢႆး၊ ၵူၼ်းယိင်းႁႃႉ ၵူၼ်းၸၢႆး၊ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ႉလႆႈ၊ ပဵၼ်ၵူၼ်းယိင်းတႄႉ လူဝ်ႇပႅတ်ႈၵမ်းလဵဝ်ၼႃႇ။ ပေႃးၸႂ်ႉၸိူင်ႉၼႆၼႆႉ မၼ်းမီးမဵတ်ႉတႃႇႁႃႉ၊ မဵတ်ႉတႃႇႁၢႆမူတ်းယဝ်ႉၼၼ်ႉ။ แล้วที่ไหนคะ ก็อยู่เมืองเชียงใหม่ครับ แล้วที่ไหนคะ อยู่ที่ไหนคะ อยู่เชียงใหม่ครับ อยู่เชียงใหม่ครับ นะ อยู่เชียงใหม่ครับ สายเดินอ่อนฮัก ၶိူဝ်း မႂ်ႇသုင်ၶႃႈ။ ပႃႈပွႆးတႆးမိူင်းပွၼ်ၼႃႇ พอดีอยู่เชียงใหม่ค่ะ อยู่เชียงใหม่นะ เหมือนกันนะ เขาก็อยู่เชียงใหม่นะ มาเลย อยู่ที่วัดป่าเป้านะกะเนาะ นะ 063-957-1843 ၼႃႇ။ ဢၼ်ၼႆႉမီး 18 ပေႃးမီး 18 81 ၼႆႉ ၺႃးပႅတ်ႉၺႃးလႅၼ်ၼႃႇ ဝႆႉသတိၼႃႇ။ 089-660-7251 ၼႃႇ။ ဢၼ်ၼႆႉမၼ်းလီၶႃႈ 60 ၵေႃႈမၼ်းလီ 60 06 ၼႆႉမၼ်းလီၶႃႈ။ ဢဝ်ပႅတ်ႈႁႂ်ႈ ႁႃမႂ်ႇၼေႃႈ ႁႃမႂ်ႇ ၸိူဝ်းဢၼ်ၶႅမ်ႉၶႅမ်ႉ ၸိူဝ်းဢၼ်လီလီၶႃႈၼေႃႈ။ ၼင်ႇႁိုဝ်ဝႃႈ ၸၢတ်ႈပၢၼ်ၸဝ်ႈၵဝ်ႇ တေပဵၼ်ၵူၼ်းမီး တေပဵၼ်ပေႃႈလဵင်ႉပိူၼ်ႈ တေပဵၼ်ႁူဝ်ၼႃႈပိူၼ်ႈ တေပဵၼ်ၽူႈၼမ်းပိူၼ်ႈ တေပဵၼ်ၵူၼ်းမၢၵ်ႈၵူၼ်းမီးငၢႆႈငၢႆႈၼၼ်ႉ လူဝ်ႇၸႂ်ႉမၢႆၽူင်းဢၼ်လီလီၶႃႈ။ မွၵ်ႇၵွၼ်မိူင်းတႆး ဢၼ်ၼႆႉၶႅမ်ႉမႃးၶႃႈၼေႃႈ။ ၶႅမ်ႉၶႃႈ ၶႅမ်ႉတႄႉတႄႉၶႃႈ။ မွၵ်ႇၵွၼ်မိူင်းတႆး 099-356-5689 ၼႃႇ။ ၸႂ်ႉၼႆႉဢၼ်လဵဝ်ၵေႃႈ ၵိၼ်သဵင်ႈယဝ်ႉဢႃႈ။ မွၵ်ႇၵွၼ်မိူင်းတႆး 099-356-5689 ၼႃႇ။ ဢၼ်ၼႆႉၶႅမ်ႉမႃးၶႃႈ မွၵ်ႇၵွၼ်မိူင်းတႆး ၸႂ်ႉဢၼ်လဵဝ်ၵေႃႈ ၵိၼ်သဵင်ႈယဝ်ႉၼႃႇ။ ၵိၼ်သဵင်ႈယဝ်ႉၶႃႈ ၸႂ်ႉဢၼ်လဵဝ်ၵေႃႈ ၵိၼ်သဵင်ႈယဝ်ႉ ၶႅမ်ႉၼႃႇဝႃႈ။ သႅင်ၸႅတ်ႈမိူင်းသူႈၼႃႇ မႂ်ႇသုင်ၶႃႈ။ သႅင်ၸႅတ်ႈမိူင်းသူႈ မႂ်ႇသုင်ၶႃႈ။ ႁၵ်ႉယဝ်ႉယႃႇယၢၼ် ၸူမ်းယဝ်ႉၶႃႈ။ ၶႃႈ ၶႃႈ လူးဢႃႇၸၢၼ် ဢၼ်ၼႆႉ 099-087-6873 ဢၼ်ၼႆႉဢမ်ႇလီ 76 67 ၵေႃႈဢမ်ႇလီ 73 37 ၵေႃႈဢမ်ႇလီ ဢၼ်ၼႆႉဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ ၸၢႆးသၢမ်ဝိ ထၵ်ႉထၢႆ ထၵ်ႉထၢႆ ၸၢႆးတႆး မႂ်ႇသုင်ၶႃႈ။ 097-877-82003 ၼႃႇ ဢၼ်ၼႆႉဢမ်ႇလီၶႃႈ ႁႃမႂ်ႇၶႃႈၼေႃႈ။ မွၵ်ႇၵွၼ်မိူင်းတႆးၶႃႈ မႂ်ႇသုင်ၶႃႈ။ 094-268-46147 ဢၼ်ၼႆႉလီၶႃႈ။ 094-2839-5593 ဢၼ်ၼႆႉၵေႃႈလီၶႃႈ။ လီ လီ လီတင်းသွင်ဢၼ်ၶႃႈၼႃႇ လီတင်းသွင်ၶႃႈ။ သၢႆလိူၼ်ဢွၼ်ႇ ႁၵ်ႉၶိူဝ်း မႂ်ႇသုင်ၶႃႈ ပေႃႈသြႃႇ။ 088-575-4659 ၶႅမ်ႉ 088 ၼႆႉ ပဵၼ်ၵူၼ်းဝႆး ပဵၼ်ၵူၼ်းလႅတ်း ပဵၼ်ၵူၼ်းႁဵတ်းသင်ၵေႃႈ လႅတ်းလတ်း တၼ်းပိူၼ်ႈၵူႈမဵဝ်း ႁဵတ်းသင်ၵေႃႈ ၵျႃႉ ၼေႃႈ။ ၵမ်းၼႆႉ 57 ၼႆႉ ပဵၼ်ၵူၼ်းလၢတ်ႈၵႂၢမ်းလႅတ်းၼႃႇ။ ၵမ်းၼႆႉ 54 ၼႆႉ ပဵၼ်ၵူၼ်းမီးပိင်ႇၺႃႇၼေႃႈ။ 46 ၼႆႉ ပဵၼ်ၵူၼ်းမီးငိုၼ်းၼႃႇ။ 65 ၼႆႉ ပဵၼ်သထေး။ 59 ၼႆႉ လၢပ်ႈလီၵျူဝ်းလီၼႃႇ။ ၶႅမ်ႉမႃးၶႃႈ။ သိူဝ်တႆး မႂ်ႇသုင်ၶႃႈ။ ပႃႈပွႆး တႆးမိူင်းပွၼ် อยากจะถามว่าขายเบอร์เท่าไหร่นะ ขายเบอร์เท่าไหร่ ၶၢႆပိူဝ်းၵႃႈႁိုဝ်ၼႆၶႃႈ။ ပိူဝ်းၼႆႉ ၼိုင်ႈဢၼ် 3000 2000 ၼႃႇ ၵမ်ၸႂ်ၶႃႈလႆႈၼႃႇ။ 3000 2000 ၵမ်ၸႂ်ၶႃႈလႆႈၼႃႇ။ ၵူၼ်းတႆး 098 ၼႃႇ 098 ၵွင်လႄႈ 875-9615 ဢၼ်ၼႆႉလီၶႃႈ။ แล้วร้านชื่ออะไร สักวันจะเข้าไปหา လၢၼ်ႉလုင်းသရႃႇမိူင်းလီၶႃႈၼေႃႈ။ လၢၼ်ႉလုင်းသရႃႇမိူင်းလီၶႃႈ။ လုင်းသရႃႇၶူးမိူင်းလီ ၵဵင်းမႆႇၶႃႈ။ 086-902-2658 ၼႃႇ။ ဢၼ်ၼႆႉမီး 02 ၼႆႉမၼ်းလီ၊ 02 ၼႆႉပဵၼ်ယေႃးၵႃႇၼႂ်းတွင်ႉၼႂ်းပုမ်။ ပီႈလၢတ်ႈလွင်ႈသင် ဢမ်ႇပွင်ႇၸႂ်ၶႃႈ။ ထွမ်ႇတိၵ်းတိၵ်းၶႃႈ။ ပေႃးထွမ်ႇဝၼ်းလဵဝ်တႄႉ မၼ်းပွင်ႇၸႂ်၊ တွင်ႈထွမ်ႇၵူႈဝၼ်းၵူႈဝၼ်းၼႃႇ တေလႆႈပွင်ႇၸႂ်။ ပေႃးထွမ်ႇၵူႈဝၼ်း တေလႆႈပွင်ႇၸႂ်။ ပေႃးၵိုင်ႉၵၢင်ႉမႃးထွမ်ႇတႄႉ မၼ်းပွင်ႇၸႂ်ၶႃႈၼေႃႈ။ တေလႆႈထွမ်ႇၼမ်ၼမ် တေပွင်ႇၸႂ်ဝၼ်းဢိတ်းဝၼ်းဢိတ်းၼႃႇ။ ယိၼ်းၸူမ်းၶွပ်ႈၸႂ်ၶႃႈ။ ယိၼ်းၸူမ်းၶႃႈ တီႈမႃးလၢတ်ႈၼႄၶႃႈ။ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။ 086-922-9643 ၼႃႇ။ ဢၼ်ၼႆႉၵေႃႈၸႂ်ႉလႆႈ။ ၵူၼ်းသူတ်ႇ ၵူၼ်းသူတ်ႇ မႂ်ႇသုင်ၶႃႈ။ သုၽၸႆး ၸရိူၼ်းသုၵ်း မႂ်ႇသုင်ၶႃႈ။ ပေႃးၶႂ်ႈလႆႈဢၼ်မီးငိုၼ်းၼမ်ၼမ်ၼႆႉ လူဝ်ႇႁႃ 87 89 ဢၼ်ၼႆႉၵေႃႈမီးငိုၼ်းၼမ်ဢႃႈ။ 82 89 ဢၼ်ၼႆႉၵေႃႈမီးငိုၼ်းၼမ်ၼႃႇ။ ပေႃးဝႃႈႁႃလႆႈၼႆ ၸႂ်ႉၸိူင်ႉၼၼ်ၼႆ မီးငိုၼ်းၼမ်ၸႃႉၼႃႇ။ 082-794-3362 ၼႃႇ။ ဢၼ်ၼႆႉၵေႃႈမၼ်းမီး 27 ၼႃႇ ၵေႃႈတေလႆႈၸႂ်ႉလႆႈၵႃႈ ပေႃးဝႃႈလီတင်းၼၼ်ႉ လီတင်းမူတ်းၼေႃႈ။ 097-6268-48679 ဢၼ်ၼႆႉတႄႉဢမ်ႇလီ။ 76 67 မီးသွင်တီႈၵၼ် ဢၼ်ၼႆႉဢမ်ႇလီၶႃႈ ဢမ်ႇလီ။ 097-626-84679 ၼႃႇ။ 76 67 ၼႆႉမၼ်းဢမ်ႇလီ မူၺ်ႉလူင် ဢမ်ႇလီၶႃႈ ဢဝ်ပႅတ်ႈ။ 094-286-8789 ဢၼ်ၼႆႉၶႅမ်ႉၸႃႉ လီၸႃႉ။ သုၽၸႆး ၸရိူၼ်းသုၵ်း လီမၢၵ်ႈမၢၵ်ႈၶႃႈ လီမၢၵ်ႈမၢၵ်ႈၶႃႈ။ ရူၺ်းၼႄႉၼွၼ်းၼႃႇ ရူၺ်းၼႄႉၼွၼ်း ရူၺ်းၼႄႉၼွၼ်း။ 094-524-7986 ဢၼ်ၼႆႉၵေႃႈလီၶႃႈ။ 094-689-7107 ဢၼ်ၼႆႉဢမ်ႇလီၶႃႈ။ 094-825-1163 ၼႃႇ ဢၼ်ၼႆႉၵေႃႈၸႂ်ႉလႆႈၶႃႈၼေႃႈ ၸႂ်ႉလႆႈၶႃႈ။ လိူင် ၶဵဝ် ၶၢဝ် လႅင် ပူၵ်းၽႂ်းၽႂ်း မႂ်ႇသုင်ၶႃႈ ပေႃႈသြႃႇ။ 093-285-3352 ဢၼ်ၼၼ်ႉလီၶႃႈ။ မွၵ်ႇၵွၼ်ႇမိူင်းတႆး မႂ်ႇသုင်ၶႃႈ။ လၢဝ်ၸၼ်ဢွၼ်ႇ ၵူပဵၼ်လဵၵ်ႉတႆး ၸမ်ဝႆႉၼႃႇ။ 082-381-6108 ၼေႃႈ။ ၵူၼ်းၸၢႆးၼေႃႈ၊ ၵူၼ်းၸၢႆးၼႆႉ ၸႂ်ႉလႆႈၵႃႈၼေႃႈ၊ ၸူးတီႈဝႃႈ ၵူၼ်းၸၢႆးၼႃႇ။ သုၽၸႆး ၸရိူၼ်းသုၵ်း၊ သုၽၸႆး ၸရိူၼ်းသုၵ်း လီမၢၵ်ႈမၢၵ်ႈၶႃႈ၊ လီမၢၵ်ႈၶႃႈ။ 094-286-8789 လီၶႃႈ၊ လီမၢၵ်ႈမၢၵ်ႈ၊ လီယဝ်ႉၶႃႈ လီယဝ်ႉၶႃႈ။ 086-841-9684 ဢၼ်ၼႆႉၵေႃႈ ပေႃးဝႃႈမီး 84 ၼႆႉ လႆႈသတိ ႁူင်းၶဝ်ႈၸဵပ်း သႆႈၸဵပ်းၼႆႉၼႃႇ။ ၼွင်ႉၸၢမ်ၽွင်း ႁူဝ်မိူင်း 080-443-8934 ဢၼ်ၼႆႉတႄႉ မၼ်းမီးငိုၼ်းၼႃႇ၊ မၢႆၽူင်းဢၼ်ၼႆႉ မၼ်းမီးငိုၼ်းၼႃႇ၊ ငိုၼ်းမီး တူဝ်ငိုၼ်းပႃးႁႂ်ႈတူဝ်ၼႃႇ။ 099-502-36136 ၼႃႇ။ ဢၼ်ၼႆႉတႄႉ မၼ်းလီၶႃႈ၊ 02 ၵေႃႈဢမ်ႇလီ၊ 136 ၵေႃႈဢမ်ႇလီ၊ 13 ၼႆႉ မၼ်းလီ။ ဢၼ်ၼႆႉ ႁႃမႂ်ႇၼေႃႈ ဢမ်ႇလီၼေႃႈ။ 094-031-99018 ၼႃႇ။ ၸၢႆးၸွမ်ၼႃႇ ၵေႃႈ ၵဵပ်းငိုၼ်းႁွမ်ငိုၼ်းၼႃႇ။ မိူဝ်ႈလဵဝ်ၼႆႉၵေႃႈ ၸႂ်ႉၼႆႉၵွၼ်ႇ ၸႂ်ႉၼႆႉၵႂႃႇ။ ပေႃးဝႃႈမီးငိုၼ်းၼမ်မႃးၵေႃႈ လိူၵ်ႈသိုဝ်ႉဢၼ်ၶႅမ်ႉၶႅမ်ႉၼႃႇ ၵႃႈၸူဝ်ႈပႆႇမီးငိုၼ်းၵေႃႈ ၸႂ်ႉၼႆႉၵွၼ်ႇၼႃႇၼေႃႈ။ ၼႆၼႆၵေႃႈ ပိၼ်ႇၵေႃႈ တွင်ႈပိၼ်ႇဢၼ်လီလီမၼ်းၼႃႇၼႃႇ။ 092 522 55863 ၼႃႇ ဢၼ်ၼႆႉလီၶႃႈ လီၶႃႈ။ 086 841 6687 ဢၼ်ၼႆႉလီၶႃႈ လီၶႃႈ လီၶႃႈ။ ဢႃႇၸၢၼ်ႇလႅင်း ၶိူဝ်းသုင် မႂ်ႇသုင်ၶႃႈ။ รักคนจริงใจ မႂ်ႇသုင်ၶႃႈ။ ชีวิตคนละแบบ မႂ်ႇသုင်ၶႃႈ။ 094 287 9705 ၼႃႇ ဢမ်ႇလီၶႃႈ 70 ၼႆႉဢမ်ႇလီ ပဵၼ်ယေႃးၵႃႇ ၵူၼ်ႉၵူၼ်ႉၶိုၼ်ႈၶိုၼ်ႈၶႃႈ။ 099 11 62898 ဢိူဝ်ႈ လႆႈၶႃႈ ဢၼ်ၼႆႉလီၶႃႈၼႃႇ လီ။ 099 408 2850 ၼႃႇ ၼႂ်းၵၢင်မီး 08 ပႃႈပွႆး တႆးမိူင်းပွၼ်ၼႃႇ ဢၼ်ၼႆႉဢမ်ႇလီၶႃႈ ပႃႈပွႆးဢိူၺ်း 08 ၼႆႉ ပဵၼ်ယေႃးၵႃႇၼႂ်းတွင်ႉဢႃႈ ပဵၼ်ယေႃးၵႃႇ ပဵၼ်မရဵင်း ပဵၼ်ၵိၼ်ႇသႃႇၼႃႇ သတိၼႃႇ သတိ ယႃႇပေၸႂ်ႉႁိုင်ၼႃႇ။ ပေႃးမီးငိုၼ်းၵေႃႈ သိုဝ်ႉဢၼ်မႂ်ႇ ပေႃးၵႂႃႇသိုဝ်ႉၵေႃႈ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ သိုဝ်ႉဢၼ်မႂ်ႇၸႂ်ႉၶႃႈ ဢၼ်ၼႆႉမၼ်းလီ။ ၵမ်းၼႆႉ 091 189 1033 ၼႃႇ ဢၼ်ၼႆႉမၼ်းလီၼႃႇ 18 ၵေႃႈဢမ်ႇလီ 10 ၵေႃႈဢမ်ႇလီ 03 ၵေႃႈဢမ်ႇလီ။ 062 8722 083 ဢၼ်ၼႆႉမၼ်းလီၶႃႈ ထၢမ်မႂ်ႇၶႃႈၼေႃႈ။ 090 634 9480 ဢၼ်ၼႆႉၵေႃႈဢမ်ႇလီၶႃႈ။ သဝၢတ်ႇတီႇ သဝၢတ်ႇတီႇ။ รักษาบ้านเกิด 099 099 094 1352 ၸႂ်ႉလႆႈ ၸႂ်ႉၵႂႃႇလႄႈၼႃႇ။ ၵူၼ်းၸၢႆးၼႆႉ ၵူၼ်းၸၢႆးၼႆႉၵေႃႈ ၸႂ်ႉလႆႈ ပဵၼ်ၵူၼ်းယိင်းတႄႉလႄႈ 099 ၼၼ်ႉၼႃႇ 941352 ၼၼ်ႉၼႃႇ။ ၵေႃႈပဵၼ်ၵူၼ်းၸၢႆးတႄႉ ၸႂ်ႉလႆႈ။ ၵမ်းၼႆႉသမ်ႉ 094 9755 622 ဢၼ်ၼႆႉ ၸႂ်ႉလႆႈၶႃႈ။ မႂ်ႇသုင်ၶႃႈ ပေႃႈသြႃႇလူင်ႁဝ်းၶႃႈ မႂ်ႇသုင်ၶႃႈ။ သြႃႇလူင် ဢႃႇၸၢၼ်ႇလႅင်း ၶိူဝ်းသုင် ၵေးသီးၼႃႇ မႂ်ႇသုင်ၶႃႈ။ 094 842 5501 ဢၼ်ၼႆႉဢမ်ႇလီၶႃႈၼႃႇ 01 ၼႆႉဢမ်ႇလီ။ ယႃႇပေၸႂ်ႉမၼ်းၼႃႇ။ 84 ၵေႃႈ ၸၢင်ႈပဵၼ်တွင်ႉၸဵပ်းတွင်ႉၵႅၼ်ႇ ပဵၼ်ႁူင်းၶဝ်ႈၸဵပ်း 84 ၼႆႉ ပဵၼ်သႆႈၸဵပ်း ပဵၼ်ႁူင်းၶဝ်ႈၸဵပ်း။ 061 713 37550 ၼႃႇ။ ဢၼ်ၼႆႉလီၵူဝ်ၼႃႇ 37 37 73 ၼႆႉလီၵူဝ် ဢဝ်ပႅတ်ႈႁေ 099 143 8556 ၼႃႇ ဢၼ်ၼႆႉလႆႈၶႃႈ။ 063 475 8947 ၼႃႇ ဢၼ်ၼႆႉၵေႃႈ ၸႂ်ႉလႆႈၶႃႈ ၸႂ်ႉလႆႈ။ 47 ၼႆႉ လၢတ်ႈတႄႉ ႁဵတ်းတႄႉ လၢတ်ႈၸိူင်ႉႁိုဝ် ႁဵတ်းၸိူင်ႉၼၼ်ၼႃႇ။ သူပ်းမၼ်းလၢတ်ႈၸိူင်ႉႁိုဝ်ၵေႃႈ ၸႂ်မၼ်းပဵၼ်ၸိူင်ႉၼၼ်ၼႃႇ။ ၵူၼ်းမီး 47 ၼႃႇ ပေႃးၸႂ်ႉတူဝ်မၢႆၽူင်း 47 ၼႆႉၼႃႇ လၢတ်ႈသင်ၵေႃႈ လၢတ်ႈတႄႉ ႁဵတ်းတႄႉ ပဵၼ်ၵူၼ်းလၢတ်ႈတႄႉ ႁဵတ်းတႄႉၶႃႈ 47 ၼႆႉ လၢတ်ႈၸိူင်ႉႁိုဝ်ၵေႃႈ ႁဵတ်းၸိူင်ႉၼၼ်ၼႃႇ။ 47 74 063 676 6471 ၵူၼ်းမီး 67 76 ၼႆႉ လႆႈသတိ ပိူၼ်ႈဝႃႈ မူၺ်ႉလူင်ၼႃႇ 67 76 ၼႆႉၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။ ယိင်းတႆး ဢမ်ႇၸႂ် တႆးဢမ်ႇၸႂ်ၼမ်ၶႃႈ။ မီးၸႂ်လဵဝ်ၵူၺ်းၶႃႈ။ ၸႂ်လဵဝ်ၵူၺ်းၶႃႈၼေႃႈ။ 094 428 1099 ၼေႃႈ။ 81 ၼႆႉၵေႃႈလီၵူဝ် 10 ၵေႃႈလီၵူဝ်ၼေႃႈ။ ဢၼ်ၼႆႉၵေႃႈ ၸဵဝ်းၸဵဝ်းလႅၵ်ႈၶႃႈၼေႃႈ၊ ယႃႇပေၸႂ်ႉႁိုင်ၼေႃႈ။ ၸဵဝ်းၸဵဝ်းလႅၵ်ႈ ၸဵဝ်းၸဵဝ်းပဵၼ်ႇ ၸဵဝ်းၸဵဝ်းလႅၵ်ႈၶႃႈ၊ လႅၵ်ႈဝႆးဝႆးဢိတ်းၼိုင်ႈ။ 093 157 8617 ၼႃႇ။ ဢေႃႈ ဢၼ်ၼႆႉ ၸႂ်ႉၼႆႉၵေႃႈလႆႈၶႃႈ၊ ၸႂ်ႉၵေႃႈလႆႈၼေႃႈ။ ၼႃႇ 061 8600 471။ ဢၼ်ၼႆႉမၼ်းလီၶႃႈ။ 1881 ၵေႃႈ ၺႃးပႅတ်ႉၺႃးလႅၼ်၊ 6006 ၼႆႉၵေႃႈ ပိူၼ်ႈဢိမ်ႇ ပိူၼ်ႈပိူဝ်ႇ ပိူၼ်ႈၸၢင်ႈ ပိူၼ်ႈၸင်း။ ၵႃႈၼႆႉ 00 ၼႆႉ ပဵၼ်ယေႃးၵႃႇ ပဵၼ်ၵူၼ်းယွင်ႇ မီးငိုၼ်း ငိုၼ်းႁူဝ်ႈၼေႃႈ။ လီၶႃႈ။ လိူၵ်ႈၸႂ်ႉမၢႆၽူင်းဢၼ်လီ ဢၼ်လီၼႃႇ။ ပေႃးၶႂ်ႈဝႃႈ ၵႂႃႇတၢင်းလႂ်ၵေႃႈ ႁႂ်ႈလွတ်ႈၽေးၼႆၵေႃႈ လူဝ်ႇၸႂ်ႉ 899 998 ၼႃႇ 998။ ပေႃးၸႂ်ႉ 899 ၼႆႉ လွတ်ႈၽေး ယူႇလီၵိၼ်ဝၢၼ် လွတ်ႈၽေးၶႃႈ 899 ၼႆႉၼႃႇ။ 099 178 6828 ၼႃႇ။ ဢၼ်ၼႆႉၵေႃႈ မီးငိုၼ်းၼမ်ၶႃႈၼႆႉ၊ 828 ၼႆႉ မီးငိုၼ်းၼမ်ၸႃႉ။ 7887 ဢၼ်ၼႆႉၵေႃႈ မီးငိုၼ်းၼမ်၊ 6886 ဢၼ်ၼႆႉၵေႃႈ မီးငိုၼ်းၼမ်ၼႃႇ။ 1771 ၼႆႉ ပဵၼ်ၵူၼ်းၵျႃႉ ပဵၼ်ၵူၼ်းၵျႃႉ ၵျႃႉတႄႉ ႁဵတ်းသင်ၵေႃႈ ပေႃးပဵၼ်ၵူၼ်းၸၢႆးတႄႉ ၵျႃႉၼႃႇၼႃႇ၊ ပေႃးပဵၼ်ၵူၼ်းယိင်းတႄႉသမ်ႉ မၼ်းမီးၽူဝ်ဝႃႈ ပေႃးၸႂ်ႉ 17 ၼႆႉ ၵွပ်ႈပိူဝ်ႈၵျႃႉၼႃႇ ၵျႃႉပူၼ်ႉၼႃႇ။ ပေႃးၵျႃႉၼႃႇၼႆႉ မၼ်းမီးၽူဝ် မၼ်းလႆႈၽူဝ်။ ၵူၼ်းၸၢႆးၵေႃႈလႄႈ ၵေႃႈႁတ်းဢဝ်မၼ်း မၼ်းၵျႃႉၼႃႇ ၵျႃႉႁႂ်ႈၵူႈမဵဝ်းဢႃႉ။ ၵူၼ်းၸၢႆးၵျႃႉလႄႈ ဢမ်ႇၸႂ်ႈ မႄႈယိင်းၵျႃႉလႄႈ ၵူၼ်းၸၢႆး ပေႃးၸႂ်ႉ 71 ႁဵတ်းသင်ၵေႃႈၵျႃႉၼႃႇၼႃႇ။ ပေႃးမီး 71 ၼႆႉလႄႈ ပေႃးပဵၼ်သၢဝ်တႄႉ မၼ်းလႆႈၽူဝ်။ ပိူၼ်ႈႁတ်းဢဝ်မၼ်းၼႃႇ ပိူၼ်ႈဝႃႈ ဢႃးလူဝ်း ၼၢင်းယိင်းၵေႃႉၼႆႉၵျႃႉၼႃႇ ႁဝ်းဢမ်ႇႁတ်းဢဝ်မၼ်း ႁဝ်းဢမ်ႇႁတ်းဢဝ်ႁဵတ်းမေးႁဝ်း ပိူၼ်ႈဝႃႈၸိူင်ႉၼၼ်။ ၵူၺ်းၵႃႈ ပေႃးပဵၼ်ၵူၼ်းၸၢႆးတႄႉ လီထူၼ်ႈၼႃႇၼႃႇ။ ပေႃးသူၸဝ်ႈတႅမ်ႈမႃးၼႆႉ တႅမ်ႈဝႃႈၸၢႆးၼႃႇ ယိင်းၼႆၵေႃႈလႆႈ။ ပေႃးၵူၼ်းၸၢႆးၵေႃႈ တႅမ်ႈၸၢႆးၼႆ၊ ပေႃးၵူၼ်းယိင်းၵေႃႈ တႅမ်ႈယိင်းၼႆ။ လုင်းသြႃႇတေလႆႈတူၺ်းပၼ် ထုၵ်ႇထုၵ်ႇမႅၼ်ႈမႅၼ်ႈ ႁႂ်ႈမႅၼ်ႈၸွမ်းၼင်ႇ ပိူဝ်းၼႆႉ ၵူၼ်းၸၢႆးၸႂ်ႉ၊ ပိူဝ်းၼႆႉ ၵူၼ်းယိင်းၸႂ်ႉၼႃႇ။ မၢႆၽူင်းၼႆႉ မၢႆၽူင်းတႃႇၵူၼ်းၸၢႆး၊ မၢႆၽူင်းၼႆႉ မၢႆၽူင်းတႃႇၵူၼ်းယိင်းၼႃႇ။ မၢႆၸၢၵ်ႈလၢတ်ႈၵူၼ်းၸၢႆး မၢႆၸၢၵ်ႈလၢတ်ႈၵူၼ်းယိင်းၼႃႇ တေလႆႈတူၺ်းႁႂ်ႈမႅၼ်ႈ။ ပေႃးၵူၼ်းယိင်းၼႆႉ ပေႃးမီး 1 ၼႆႉ ၵျႃႉၼႃႇပူၼ်ႉ။ ထႅင်ႈ 5 ၼႃးထီး ထႅင်ႈ 5 ၼႃးထီး တေလႆႈ 1 ၸူဝ်ႈမူင်း။ ပေႃႈမႄႈပီႈၼွင်ႉၶဝ် တူၺ်းၼမ်ၼမ် မၼ်းတေလႆႈပွင်ႇၸႂ်ၼႃႇ တေလႆႈပွင်ႇၸႅင်ႈလႅင်းၸႂ် တူၺ်းၼမ်ၼမ် ထွမ်ႇၼမ်ၼမ်ၼႃႇ။ လၢႆးသွၼ်လိၵ်ႈၼႆႉ မၼ်းမီးသီႇလၢႆးဝႃႈ။ ထွမ်ႇၼမ်ၼမ်ၵေႃႈ ႁူႉတီႈပွင်ႇ၊ တႅမ်ႈၼမ်ၼမ်ၵေႃႈ မေႃမႃး၊ ယိၼ်းၼမ်ၼမ် တူၺ်းၼမ်ၼမ် ဝႃႈၼမ်ၼမ် ၸိူဝ်းၼႆႉၵေႃႈ မေႃမႃး။ ပိူၼ်ႈဝႃႈ မီးသီႇမဵဝ်းၼႃႇ။ ၵႂၢမ်းပႃႇလိၼႆႉ ပိူၼ်ႈဝႃႈ သုၸိပုရိၼႃႇ၊ ၵႂၢမ်းပႃႇလိ သုၸိပုရိ မီးသီႇမဵဝ်းၵူၺ်း။ ၵူၼ်းသွၼ်ပိၺ်ႇၺႃႇၼႆႉ တူၺ်းၵူႈဝၼ်းၵူႈဝၼ်းၵေႃႈတွင်းဢႃႉ၊ လၢတ်ႈၵူႈဝၼ်းၵူႈဝၼ်းၵေႃႈတွင်းဢႃႉ၊ တႅမ်ႈၵူႈဝၼ်းၵူႈဝၼ်းၵေႃႈတွင်းဢႃႉ၊ ႁၼ်ၵူႈဝၼ်းၵူႈဝၼ်းၵေႃႈတွင်းဢႃႉၼေႃႈ။ မႂ်ႇသုင်ၶႃႈ တေလႆႈလိူၵ်ႈဝိူဝ်း၊ မႂ်ႇသုင်ၶႃႈ တေလႆႈလိူၵ်ႈၸႂ်ႉဝိူဝ်းၸိူင်ႉႁိုဝ်ၶႃႈ ပေႃႈသြႃႇ။ ၸႂ်ႉဝိူဝ်းၸိူင်ႉႁိုဝ်ၶႃႈ။ တၵ်ႉမႃးတၢင်းလၢႆး ပေႃႈသြႃႇတေသူင်ႇပၼ်။ ပေႃးၶႂ်ႈမီးငိုၼ်းၵေႃႈ လူဝ်ႇၸႂ်ႉတူဝ်မီးငိုၼ်း၊ ပေႃးၶႂ်ႈၺၢၼ်ႇလီ ပိၺ်ႇၺႃႇလီၼႆၵေႃႈ ၸႂ်ႉတူဝ်မီးပိၺ်ႇၺႃႇ၊ ပေႃးၶႂ်ႈမီးတၢင်းႁၵ်ႉၼႆၵေႃႈ ၸႂ်ႉမဵတ်ႉတႃႇ၊ ပေႃးၶႂ်ႈလွတ်ႈၽေးၼႆၵေႃႈ ၸႂ်ႉမၢႆၽူင်းလွတ်ႈၽေး။ တၢင်းလူဝ်ႇႁဝ်းၼၼ်ႉ ႁဝ်းလူဝ်ႇသင်ၼႃႇ။ ႁဝ်းၶႂ်ႈႁႂ်ႈမီးငိုၼ်းႁႃႉ၊ ႁဝ်းၶႂ်ႈႁႂ်ႈလွတ်ႈၽေးႁႃႉ၊ ႁဝ်းၶႂ်ႈႁႂ်ႈမဵတ်ႉတႃႇလီႁႃႉ၊ ႁဝ်းၶႂ်ႈႁႂ်ႈၺၢၼ်ႇလီပိင်ႇၺႃႇလီႁႃႉၼႆ မီးတီႈတၢင်းလူဝ်ႇႁဝ်း။ ပေႃးႁဝ်းလူဝ်ႇၸိူင်ႉႁိုဝ်ၼႆၵေႃႈ မၢႆၽူင်းၼႆႉ တေပၼ်ဢၵျူဝ်းတင်းၸိူင်ႉၼၼ်။ မၢႆၽူင်းၼႆႉ ပေႃးမီး 1551၊ 1441 ဢၼ်ၼႆႉပဵၼ်ၽၢႆႇပိင်ႇၺႃႇ။ ပေႃးမီး 624၊ 426 ၼႆႉပဵၼ်မဵတ်ႉတႃႇၼေႃႈ။ ပေႃးမီး 2442၊ 5665၊ 3663၊ 4664၊ 9669၊ 2882၊ 8778၊ 8789၊ 8289 ၸိူဝ်းၼႆႉပဵၼ်ငိုၼ်း ပဵၼ်တူဝ်ငိုၼ်း တေမီးငိုၼ်းၼမ်ၼေႃႈ။ မၼ်းယူႇတီႈတၢင်းလူဝ်ႇၵူၼ်းႁဝ်း။ ႁဝ်းလူဝ်ႇၸိူင်ႉႁိုဝ်ၵေႃႈ ႁဝ်းတေၸႂ်ႉၸိူင်ႉၼၼ်။ မၢႆၽူင်းၼႆႉ ဢၵျူဝ်းတေပၼ် မႅၼ်ႈၸွမ်းတၢင်းလူဝ်ႇႁဝ်းၼႃႇ။ ပေႃးဝႃႈ လၢတ်ႈလုင်းသြႃႇႁႂ်ႈသိုဝ်ႉ ႁဝ်းၶႂ်ႈလႆႈၸိူင်ႉၼႆ လုင်းသြႃႇၼႆ တိုၼ်းလႆႈပဵၼ်ၵူႈမဵဝ်းဢႃႉ ပေႃးလၢတ်ႈလုင်းသြႃႇႁႂ်ႈသိုဝ်ႉ။ ပေႃးဝႃႈမၢႆၽူင်းၼႆႉၼႃႇ ဢၵျူဝ်းတေပၼ် ၼိုင်ႈတူဝ်ၼႆႉ ပဵၼ်ၼိုင်ႈမဵဝ်းၵူၺ်းၼႃႇ။ တင်းမူတ်းမီး 10 တူဝ်၊ 10 တူဝ်ၼႆႉ ပိူၼ်ႈလိူၵ်ႈႁႂ်ႈပဵၼ်ႁူၵ်းၵူႈၼႃႇ၊ လိူၵ်ႈႁႂ်ႈပဵၼ်ႁူၵ်းၵူႈ။ ၼႂ်းႁူၵ်းၵူႈၼၼ်ႉၼႃႇ တႄႉႁႂ်ႈမီးငိုၼ်းတင်းႁူၵ်းၵူႈၼႆၵေႃႈ ပဵၼ်ၵူၼ်းမီးငိုၼ်းၼႃႇ။ ႁႂ်ႈမီးပိင်ႇၺႃႇၼႆၵေႃႈ တေမီးပိင်ႇၺႃႇ၊ ႁႂ်ႈမီးတၢင်းႁၵ်ႉၼႆၵေႃႈ တေမီးတၢင်းႁၵ်ႉ တၢင်းႁၵ်ႉလီ၊ ႁႂ်ႈလွတ်ႈၽေးၼႆၵေႃႈ တေလွတ်ႈၽေး။ မၼ်းယူႇတီႈၼႂ်းႁူၵ်းၵူႈၼၼ်ႉၼႃႇ။ မၢႆၽူင်းၼႆႉ ပိူၼ်ႈဢဝ်ၸွမ်းသလႃႇၶဝ်ႁဵတ်းဝႆႉ မိူဝ်ႈၵွၼ်ႇမိူဝ်ႈမိုၼ်ႉၵူၺ်း။ 1 တင်း 5 မႅၼ်ႈၵၼ်၊ 2 တင်း 4 မႅၼ်ႈၵၼ်၊ 3 တင်း 6 မႅၼ်ႈၵၼ်၊ 2 တင်း 8 မႅၼ်ႈၵၼ်၊ 1 တင်း 6 မႅၼ်ႈၵၼ်၊ 3 တင်း 5 မႅၼ်ႈၵၼ်၊ 7 တင်း 4 မႅၼ်ႈၵၼ်၊ 7 တင်း 8 မႅၼ်ႈၵၼ်ၼႃႇ။ ပိူၼ်ႈဢဝ်ၸွမ်းသြႃႇပေႇတၢင်ႇၶဝ် ဢၼ်သြႃႇပေႇတၢင်ႇၶဝ်ႁဵတ်းဝႆႉ မိူဝ်ႈမိုၼ်ႉသိုၼ်းၵွၼ်ႇၼၼ်ႉ ပိူၼ်ႈဢဝ်ၶိုၼ်းမႃး ထတ်းသၢင် ထတ်းသၢင် ႁႄႉဢဝ်ပဵၼ်မၢႆၽူင်းၵူၺ်း။ မၢႆၽူင်းၼႆႉ မၼ်းဢမ်ႇၸႂ်ႈဝႃႈ လုၵ်ႉတီႈမိူင်းၽီမႃး၊ မၼ်းဢမ်ႇၸႂ်ႈဝႃႈ လုၵ်ႉတီႈမိူင်းဢင်းၵိတ်ႉမႃး၊ မၼ်းလုၵ်ႉတီႈသလႃႇပုင်ႇၼႃးၶဝ် မိူဝ်ႈၵွၼ်ႇမိူဝ်ႈမိုၼ်ႉ။ သလႃႇၼႆႉ မၼ်းမီးၵူႈမိူင်းၼႃႇ။ မိူင်းၶႄႇၵေႃႈ ပဵၼ်သြႃႇၶႄႇ တူၺ်းမိူၼ်ႁဝ်းဢႃႉ၊ မိူင်းတႆးၵေႃႈ ပဵၼ်သြႃႇတႆး တူၺ်းမိူၼ်ႁဝ်းဢႃႉ၊ မိူင်းမၢၼ်ႈၵေႃႈ ပဵၼ်သြႃႇမၢၼ်ႈၶဝ် တူၺ်းမိူၼ်ႁဝ်း၊ မိူင်းထႆးၵေႃႈ ႁဵၼ်းမႃးမိူင်းမၢၼ်ႈ ႁဵၼ်းမႃးမိူင်းဢိၼ်းတီးယႃး ႁဵၼ်းမႃးမိူင်းၶႄႇ ၶဝ်ၵေႃႈမႃးပိၼ်ႇပဵၼ်ၵႂၢမ်းထႆးၶဝ် မႃးပိၼ်ႇပဵၼ်လိၵ်ႈထႆးၶဝ်။ တႄႇဝႃႈ သြႃႇပေႇတၢင်ႇမိူင်းထႆးၼႆႉ မၢင်ၸဝ်ႈၼႆႉၵေႃႈ ႁဵၼ်းမႃးတၢင်းမိူင်းၶႄႇ တူၺ်းၸွမ်းလၢႆးၶႄႇ၊ မၢင်ၸဝ်ႈၵေႃႈ ႁဵၼ်းတၢင်းမိူင်းမၢၼ်ႈ တူၺ်းၸွမ်းလၢႆးမၢၼ်ႈ၊ မၢင်ၸဝ်ႈသမ်ႉၵေႃႈ ႁဵၼ်းတၢင်းမိူင်းၵလႃးမႃး တူၺ်းၸွမ်းမိူင်းၵလႃး။ မၼ်းတေမီးပဵၼ်ၽၢႆႇ ပဵၼ်ၽၢႆႇ ၵေႃႉလႂ်ၵေႃႉၼႆႉ ဢမ်ႇမိူၼ်ၵၼ်၊ လၢႆးတူၺ်းၵေႃႈ ဢမ်ႇမိူၼ်ၵၼ်၊ သလႃႇၵေႃႉလႂ်ၵေႃႉၵေႃႈ ဢမ်ႇမိူၼ်ၵၼ်။ ၵူၺ်းၵႃႈ ပေႃးပဵၼ်ၵူၼ်းလီ ပေႃးပဵၼ်ၵူၼ်းမီးသိၼ်မီးထမ်း ပေႃးပဵၼ်ၵူၼ်းမီးၵတိသၸ်ႉၸႃႇ မၼ်းတေလိူၵ်ႈဢၼ်လီသႂ်ႇပၼ်ၵူၼ်းမိူင်း။ ၵူၼ်းမိူင်းဢၼ်မႃးၸူး ႁႂ်ႈလႆႈၽွၼ်းလီ ႁႂ်ႈလႆႈႁပ်ႉဢၵျူဝ်း။ ပေႃးမႃးတူၺ်းၼႆၵေႃႈ ႁႂ်ႈလၢတ်ႈပၼ် ႁဵတ်းၸိူင်ႉၼႆလီဢေႃႈၼႆ။ ပေႃးမႃးၸူးတူၺ်းၵေႃႈ ပေႃးမႃးသိုဝ်ႉမၢႆၽူင်းၼႆၵေႃႈဝႃႈ ဢဝ်တူဝ်ၼႆႉၸႂ်ႉၼႆလီဢေႃႈ၊ တူဝ်ၼႆႉ တူဝ်ၼႆႉလီဢေႃႈ၊ ၸိူဝ်းၼႆႉ ၸိူဝ်းၼႆႉလီဢေႃႈ၊ ၸိူဝ်းၼႆႉဢမ်ႇလီၼႆ ပိူၼ်ႈတေလၢတ်ႈပၼ်။ လၢတ်ႈပၼ်သိုဝ်ႈသိုဝ်ႈၼႆႉ မၼ်းလႆႈၵုသူဝ်ႇၼႃႇ၊ လႆႈၵုသူဝ်ႇ။ ၵုသူဝ်ႇမီးသၢမ်မဵဝ်း။ လၢတ်ႈၵေႃႈပဵၼ်ၵုသူဝ်ႇ၊ ဝူၼ်ႉၵေႃႈပဵၼ်ၵုသူဝ်ႇ၊ ႁဵတ်းၵေႃႈပဵၼ်ၵုသူဝ်ႇၼႃႇ။ ဢဝ်တူဝ်ႁဝ်းႁဵတ်းၵေႃႈပဵၼ်ၵုသူဝ်ႇ၊ ဢဝ်သူပ်းႁဝ်းလၢတ်ႈၵေႃႈပဵၼ်ၵုသူဝ်ႇ၊ ဢဝ်ၸႂ်ႁဝ်းဝူၼ်ႉၵေႃႈပဵၼ်ၵုသူဝ်ႇ။ ၵႂၢမ်းပႃႇလိၼႆႉ ပိူၼ်ႈဝႃႈ ဝႃႇၸႃႇ ပွင်ႇဝႃႈသူပ်း၊ ၵႃႇယ ပွင်ႇဝႃႈတူဝ်ၼႃႇ၊ မၼေႃး ပွင်ႇဝႃႈၸႂ်ၼႃႇ။ ၸႂ်ၵုသူဝ်ႇၵေႃႈ ႁဝ်းဝူၼ်ႉလွင်ႈလီ၊ ဝႃႇၸႃႇပဵၼ်ၵုသူဝ်ႇၵေႃႈ လၢတ်ႈလွင်ႈလီ၊ ၵႃႇယၵုသူဝ်ႇၵေႃႈ ပဵၼ်တူဝ်ႁဝ်းၵေႃႈ ႁဵတ်းၵုသူဝ်ႇတၢင်းလီၼႃႇ။ ၵွပ်ႈပိူဝ်ႈၼၼ်လႄႈ သူၸဝ်ႈ မီးသတိ မီးသတိ ဝီႇရိယ ၶၼ်ႇတီႇ ပႃႇရမီႇ မဵတ်ႉတႃႇ ၸႂ်ယဵၼ်ၸႂ်ယၢဝ်း ထွမ်ႇလီလီ ထွမ်ႇၸႂ်ၵတ်းၵတ်းယဵၼ်ယဵၼ်။ ပေႃးသူၸဝ်ႈမီးသတိ သူၸဝ်ႈတေၵိူတ်ႇတၢင်းႁူႉၶိုၼ်ႈမႃး ထတ်း သၢင်ႈထတ်းသၢင်ၼႂ်းတူဝ်ၸဝ်ႈၵဝ်ႇတူၺ်း၊ ထတ်းသၢင်ၵူၼ်းၸမ်ၸႂ်ၸဝ်ႈၵဝ်ႇ ၵူၼ်းယူႇၸမ်ၸဝ်ႈၵဝ်ႇ။ ပေႃးၸဝ်ႈၵဝ်ႇႁူႉၸၵ်းၽႂ်ၼႆ ၸဝ်ႈၵဝ်ႇလဵပ်ႈႁဵၼ်းတူၺ်းၵူၼ်းၵေႃႉၼၼ်ႉ။ ၸဝ်ႈၵူၼ်းၵေႃႉၼၼ်ႉ မၢႆၽူင်းမၼ်းမီးသင်ၽွင်ႈ ႁဝ်းၵေႃႈတူၺ်းၸွမ်းမၼ်းၼႃႇ။ ပေႃးမၢႆၽူင်းမၼ်းလီ ၵူၼ်းၵေႃႉၼႆႉတေလီၵူႈမဵဝ်း။ ပေႃးမၢႆၽူင်းမၼ်းဢမ်ႇလီၼႆ ၵူၼ်းၵေႃႉၼႆႉတုၵ်ႉၶ တုၵ်ႉၶၼႃႇ။ ၵမ်းပဵၼ်ယေႃးၵႃႇ ၵမ်းမီးပၼ်ႁႃ ၵမ်းမီးပျႃႉသၼႃႇ ၵမ်းသဵင်ႈငိုၼ်း။ ပေႃးမၢႆၽူင်းဢမ်ႇလီၼႆ ယေႃးၵႃႇၵေႃႈၼမ် တုၵ်ႉၶၵေႃႈတုၵ်ႉၶ ႁိူဝ်ႉၵေႃႈႁိူဝ်ႉ ငိုၼ်းၵေႃႈဢမ်ႇမီး။ ၵေႃႈပေႃးမၢႆၽူင်းလီသမ်ႉ လီၵူႈမဵဝ်း ယေႃးၵႃႇၵေႃႈဢမ်ႇမီး တူဝ်ၵေႃႈၵျေႃႇ ၸႂ်ၵေႃႈၵျေႃႇၼႃႇ။ ဢေႃႈ ၵမ်းမိူဝ်ႈၼႆႉၵေႃႈ ၶၢဝ်းယၢမ်းထိုင်ယဝ်ႉၶႃႈ။ ယွၼ်းဢၶႂၢင်ႉ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ႁူပ်ႉၵၼ်ၵႃႈၼႆႉၵွၼ်ႇ။ ဝၼ်းၽုၵ်ႈဝၼ်းႁိုဝ်း ပေႃးတၼ်း ပေႃးမီးၶၢဝ်းယၢမ်း တေယွၼ်းမႃးဢုပ်ႇ ပေႃႈမႄႈပီႈၼွင်ႉၶဝ်ထႅင်ႈ။ မိူဝ်ႈၼႆႉ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် မီးတၢင်းႁူႉတူဝ်းတွၼ်းၼမ်ၼမ် မီးပိင်ႇၺႃႇၼမ်ၼမ် ႁႂ်ႈမၢၵ်ႈမီးငိုၼ်းၶမ်းၼမ်ၼမ် ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈ ႁႂ်ႈၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။